တႆးႁဝ်းမိူဝ်ႈၵႆႈၼၼ်ႉ မႃးၶူပ်းၼီႇမႅၼ်ႈၵၼ်ယဝ်ႉ။ ဝႃႈၸိူင်ႉႁိုဝ် ႁေႃးၵႂႃႇတၢင်ႇၸိူဝ်ႉတၢင်ႇပိူင်ၵေႃႈ မၼ်းႁၢင်ႈပေႃးၵိုင်ႇတၢၼ်ႇၵၼ် တင်းဢၼ်ႁဝ်းပဵၼ်ဢၽွႆႉၵမ်ႇမထၢၼ်းႁေ ပရိသၢတ်ႈတင်းလၢႆၶဝ်ၼႆႉၵေႃႈ ႁဝ်းပေႃးၵိုင်ႇတၢၼ်ႇၵၼ် ႁဝ်းပဵၼ်ဢၽွႆႉၵမ်ႇမထၢၼ်းၼႆလႄႈ ႁႂ်ႈမၼ်းၵၢႆငၢႆႈ ၵၢႆငၢႆႈ ၵမ်ႇမထၢၼ်း သၢၼ်ႇတၢၼ်ႇ သၢၼ်ႇတၢၼ်ႇ ၵႂႃႇဢိတ်းဢိတ်းဢွတ်းဢွတ်း ၸိူင်ႉၼၼ်ၼၼ်ႉၼႆ ႁေႃးၵႂႃႇဢိတ်းဢွတ်းဢိတ်းဢွတ်း ႁႂ်ႈမၼ်းမိူၼ်ၸိူင်ႉၵူႈပွၵ်ႈၵူႈၽဝ်ႇတႄႉ ဢမ်ႇပဵၼ်လႆႈယဝ်ႉ ဢၼ်ဝႃႈၼၼ်ႉ။ မၼ်းဝႃႈသင်ဝႆႉၼႆ မိူဝ်ႈၵႆႈၼၼ်ႉ လိၼ်လူမ်းၾႆးသၢမ်ဢၼ် ၼမ်ႉၸပ်းပၼ် ပွင်ၵၼ်ပဵၼ်သီႇထၢတ်ႈ။ လိၼ်ႁေ လူမ်းႁေ ၾႆးႁေ ၼမ်ႉႁေ လိၼ်လူမ်းၾႆး ၶဝ်သၢမ်ဢၼ်ၼႆႉ တေလၢတ်ႈၼႄပုင်ႇၸႃႇမၼ်းတၢင်းၵႂႃႇ။ မိူၼ်ၼင်ႇၽွင်ၶဝ်ႈမုၼ်းၼၼ်ႉ တၵႃႇတၵႃႇမႃႉၶဝ် ႁဵတ်းၵူႈလိူၼ်ႁႃႈ ၵူၼ်းႁဵတ်းၶဝ်ႈမုၼ်းၼၼ်ႉယဝ်ႉ ၽွင်ၶဝ်ႈမုၼ်းၼႆႉ ပေႃးတမ်ပဵၼ်ၽွင်မႃးယဝ်ႉ ပေႃးၼႆ တေပေႃးတမ်ပဵၼ်ၽွင်မႃးယဝ်ႉ ပေႃးၼႆ ႁႂ်ႈပေႃးပဵၼ်ၵွၼ်ႈတေႁိုဝ်လႃႇၼႆ ဢဝ်ၼမ်ႉၸပ်းပၼ်ၼႃႇ။ ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလိၼ် ထၢတ်ႈလူမ်း ၶဝ်သၢမ်ဢၼ်ၼၼ်ႉ တူဝ်တႄႉၵၢႆငၢႆႁူဝ်ၵႂႃႇၵွႆးၵွၼ်ႇၼႃႇ။ ၶဝ်သၢမ်ဢၼ်ၼၼ်ႉ မိူၼ်ၸိူင်ႉၽွင်ၶဝ်ႈမုၼ်းၼၼ်ႉယဝ်ႉ။ ထၢတ်ႈလိၼ် ထၢတ်ႈၾႆး ထၢတ်ႈလူမ်း ၶဝ်သၢမ်ဢၼ်ၼၼ်ႉ မိူၼ်ၸိူင်ႉၽွင်ၶဝ်ႈမုၼ်းၼၼ်ႉယဝ်ႉ။ ၼမ်ႉၸပ်းပၼ်ၼၼ်ႉဝႃႈ မိူၼ်ၸိူင်ႉၼမ်ႉဢွႆႈဢၼ်မႃးၼွၵ်ႈၶဝ်ႈမုၼ်းၼၼ်ႉယဝ်ႉ။ ပေႃးၼွၵ်ႈယဝ်ႉ ၶဝ်ႈမုၼ်းၼၼ်ႉ ပေႃးၼွၵ်ႈၵေႃႈ ပေႃးၼႆၸိုင် ဢဝ်မႃးပၼ်ႁဵတ်းႁၢင်ႈၶုၼ်ၽီၼႆၵေႃႈ ပဵၼ်ၶုၼ်ၽီဢႃႈ။ ဢဝ်မႃးပၼ်ႁဵတ်းႁၢင်ႈၶုၼ်သၢင်ၵေႃႈ မိူၼ်ၶုၼ်သၢင်ဢႃႈ၊ ႁဵတ်းႁၢင်ႈၶုၼ်မိူၼ်ၶုၼ်၊ ႁဵတ်းႁၢင်ႈၼၢင်းမိူၼ်ၼၢင်း၊ ႁဵတ်းႁၢင်ႈမူမိူၼ်မူ၊ ႁဵတ်းႁၢင်ႈမႃမိူၼ်မႃ၊ ႁဵတ်းယၢဝ်းယၢဝ်းမိူၼ်ၵရုင်ႇၵုင်ႇၽၼ်ႇၼၵႃး တိုၵ်းလိူင်ငူးဢဝ်ၼႆႉ မိူၼ်ၵႂႃႇၸိူင်ႉၼၼ်ၼႃႇ။ ႁဵတ်းသင်ၵေႃႈ မိူၼ်ႁဵတ်းမိူၼ်သင်ၵေႃႈ မိူၼ်ႁဵတ်းႁႂ်ႈမိူၼ်ၶဵတ်ႇဢွၼ်ႇၵွမ်ႈငွမ်ႈၼႆၵေႃႈ ပဵၼ်ဝႆႉၵွၼ်ႇဝႃႈ။ ၶဝ်ႈမုၼ်းၼွၵ်ႈၼမ်ႉ ၽွင်ၶဝ်ႈမုၼ်းၼႃႇ ၼွၵ်ႈၼမ်ႉၽိုင်ႈၼၼ်ႉ ဢၼ်ဝႃႈ လိၼ်လူမ်းၾႆးသၢမ်ဢၼ် ၼမ်ႉၸပ်းပၼ် ပွင်ၵၼ်ပဵၼ်သီႇထၢတ်ႈၼွင်ႉ။ ၵမ်းၼႆႉ ၵွပ်ႈပိူဝ်ႈၼမ်ႉမၼ်းမႃးလွႆး ၸင်ႇပဵၼ်ထၢတ်ႈလေးပႃးမႃးယဝ်ႉ။ ထၢတ်ႈသီႇပိူင် လိၼ်ၼမ်ႉၾႆးလူမ်း လိၼ်ၼမ်ႉၾႆးလူမ်းၼႆ မိူၼ်ၵၼ်။ ဢၼ်သူၵေႃႈႁႃတဵမ်ၼႂ်း သုမ်ႉပရိၵ်ႈသၢတ်ႈ ပရိၵ်ႈသၢတ်ႈၶမ်ႈၼႆႉ မႃးတဵမ်မူႇၵႃႈတီႈၼႂ်းသုမ်ႉမၢၼ်ႈတၢပ်ႈလူင်ၼႆႉၸိုင် မၢင်ၽဝ်ႇဢမ်ႇသုတ်းလႆႈ ပေႃးဢဝ်ၵႂၢင်ႈၵႂၢင်ႈဢေႃႈၼႃႇ။ ၸိူဝ်းၵႃႈၼႆႉဝႆႉ မိူၼ်ၼင်ႇၼၼ်ယဝ်ႉ။ ႁဝ်းၵူႈၵေႃႉၶိင်းၵူၼ်းၼႆႉ ထၢတ်ႈတၽႃႇဝၼၼ်ႉ ၸတုထႃႇတုဝတြႃး လိၼ်လူမ်းၾႆးသၢမ်ဢၼ် ၼမ်ႉၸပ်းပၼ် ပွင်ဢၼ်ပဵၼ်သီႇထၢတ်ႈ မၼ်းတႄႇၵႃႈၼႆႈမႃးဢွၼ်တၢင်းဢႃႈ။ ဢသပရမ ႁူဝ်ပိုင်းမၼ်း ၸဵမ်မိူဝ်ႈၵလလယီႇၵီႇ တီႇတီႇဢသ တုတ်ႉတိင်ႇတႃႇၼႆႉ မိလဝုၼ်းၶွင်ႇ တၢၼ်ႇၶေႇဢွင်ႇယိတ်ႉ တိုၵ်ႉမိူဝ်ႈသႃႇတႄႇသၼ်ႇတေႇ တီႈၼႂ်းတွင်ႉမႄႈ ၼမ်ႉတူၵ်း သဝ်းသဝ်းဢၼ်ၼၼ်ႉဢေႃႈ တင်းလိူတ်ႈဢုတုသပေႃးတၽႃႇဝ ပဵၼ်မႃး ယင်းဢေႇသဵတ်ႇၵျႃႉ တႄႇၵႃႈၼၼ်ႉပဵၼ်ယဝ်ႉဢႃႈ။ မၼ်းတႄႇၵႃႈၼၼ်ႉပဵၼ်မႃး မိူဝ်ႈၸၼ်ပဵၼ်မႃး ၵလ ၵမ်းၼၼ်ႉ ႁွင်ႉမႃး ၵလလယီႇၵီႇၼႆဝႃႈ သႂ်ပုၵ်ႇၵၢမ်ႇၵႅၼ်ႇႁႃႈ ၸဝ်ႈဝႃႈႁႂ်ႈလီတူၺ်း သႂ်ပုၵ်ႇၵၢမ်ႇၵႅၼ်ႇႁႃႈ ၸဝ်ႈဝႃႈႁႂ်ႈတွင်းဢဝ် ၼႆၵေႃႈ လုၵ်ႈၸၢၵ်ႈသႂ်ႇသူပ်းဝႆႉႁင်းၽႂ်မၼ်းၼႃႇ။ မိူဝ်ႈၸႃႉၸႃႉဢၼ်မၼ်းၼႆႉ ပဵၼ်ၼမ်ႉသႂ်သႂ်ဢၼ်မႃး ၵလလယီႇၵီႇဝႃႈ ၼမ်ႉသႂ်။ ပေႃး 7 ဝၼ်းၼႃႇ ပဵၼ်မႃးပုၼ်ႈပုၵ်ႇမႃး ပဵၼ်မႃးပုၼ်ႈပုၵ်ႇမႃး ပုၼ်ႈပုၵ်ႇမိူဝ်ႈၼိုင်ႈ မိူဝ်ႈၼမ်ႉတူမ်ႈထူဝ်ႇၼဝ်ႈဢႃႈ သႅဝ်းမႃးလုၵ်ႉတုၵ်ႉၸိူင်ႉၼၼ်ၼႃႇ သႂ်ပုၵ်ႇၵၢမ်ႇၵႅၼ်ႇႁႃႈ ပဵၼ်ပုၼ်ႈပုၵ်ႇမႃး။ ပေႃးထႅင်ႈ 7 ဝၼ်း ၵၢမ်ႇမႃးၼႆႉ မိူၼ်ၸိူင်ႉထူဝ်ႇၽူးတေတုင်ၼၼ်ႉၼႃႇ။ ပေႃးထႅင်ႈ 7 ဝၼ်းမႃး ပေႃးၼႆ 28 ဝၼ်း ပေႃးၼႆၸိုင် ၵၢမ်ႇမႃး ၵၢမ်ႇမိူၼ်ထူဝ်ႇၽူးတုင်ၼၼ်ႉယဝ်ႉ။ ပေႃးထႅင်ႈ 7 ဝၼ်းမႃး သႂ်ႇထႅင်ႈ ပေႃးၼႆ ၵႅၼ်ႇမႃး ၵႅၼ်ႇမႃးၵုၵ်းၵုၵ်းဢႃႈ ၵမ်းၼႆႉ ပေႃးၵႅၼ်ႇမႃးၵုၵ်းၵုၵ်း ပေႃးၼႆ တေယိပ်းႁႅင်းတႄႉတႄႉၵေႃႈ ဢမ်ႇလႆႈၵဝ်ႇ၊ ၵႅၼ်ႇၼႃႇၼႆႉၵေႃႈ ဢမ်ႇၸႂ်ႈၵဝ်ႇ။ ၵႅၼ်ႇဢူၼ်ႈ ၵႅၼ်ႇဢူၼ်ႈၼၼ်ႉ ၵႅၼ်ႇမႃးယဝ်ႉဢႃႈ သႂ်ပုၵ်ႇၵၢမ်ႇၵႅၼ်ႇႁႃႈဝႃႈ။ ပေႃးထႅင်ႈ 7 ဝၼ်းမႃးထႅင်ႈ ပေႃးၼႆ ပဵၼ်မႃးႁႃႈ ၵမ်းၼႆႉ ႁႃႈဢီႈသင် ပေႃးၼႆ ၼိုင်ႈ တိၼ်ၶွၼ်သၢႆႉ၊ သွင် တိၼ်ၶွၼ်ၶႂႃ၊ သၢမ် မိုဝ်းၶွၼ်သၢႆႉ၊ သီႇ မိုဝ်းၶွၼ်ၶႂႃ၊ ႁႃႈ တၢင်းၵွၵ်းႁူဝ် ဢသၢင်ႇဢွၼ်ႇ ပူမ်မႃးၸူၵ်းၶွၵ်ႈၸႅၵ်ႇၶႅၵ်ႇဢႃႈ ယၢဝ်းဢွၵ်ႇမႃး ပဵၼ်ပူမ်မၼ်းဢွၵ်ႇမႃးဝႃႈ သႂ်ပုၵ်ႇၵၢမ်ႇၵႅၼ်ႇႁႃႈဝႃႈ ပဵၼ်မႃးႁႃႈၵိင်ႇႁႃႈၵၢၼ်ႇဢွၵ်ႇမႃးထႅင်ႈယဝ်ႉၼႆ။ ႁဵတ်းၼႆၸႃႉ ၶိုၼ်ႈၵႂႃႇတိၵ်းတိၵ်း သမ်ႉတေႃႇတိၼ်မၼ်း ၼမ်ႉယႃႈမႃး ၶိုၼ်းပဵၼ်သႂ်ပုၵ်ႇၵၢမ်ႇ သမ်ႉၶိုၼ်းပဵၼ်ႁႃႈထႅင်ႈၵမ်းၼိုင်ႈၼႆ။ ၼိဝ်ႉတိၼ်ၼႃႇ မီးႁႃႈဢၼ်ၼႃႇ၊ ၼိဝ်ႉမိုဝ်းၵေႃႈ ပဵၼ်မႃးႁႃႈဢၼ်ၼႃႇ။ ၼႆ တေႃႇပေႃးထိုင်မႃး ပေႃးဝႃႈၵေႃႈ ၸွမ်းၶိုၼ်းၼႆႉၵေႃႈ မၼ်းယၢဝ်းၼႃႇၼႆ ပဵၼ်မႃးလၵ်ႉၶၼႃႇ ဢႅင်ႇၵႃႇ တႃ ႁူ ၶူႈလင် သူပ်း တူဝ် သႂ် တေႃႇပဵၼ်မႃးၼၼ်ႉ တေႃႇပဵၼ်မႃးၼၼ်ႉ။ မၼ်းမိူၼ်ၼၼ်ယဝ်ႉ မိူၼ်ၸိူင်ႉၶဝ်ႈမုၼ်းဢၼ်ၼွၵ်ႈၼမ်ႉဢွႆႈ မိူဝ်ႈၵႆႈၼႃႇ မႃးပၼ်ႇႁဵတ်းႁၢင်ႈၵူၼ်းဢၼ်ၼၼ်ႉယဝ်ႉ။ ႁဵတ်းႁၢင်ႈၵူၼ်းဢၼ်မႃးပဵၼ်မႃးႁႃႈၵိင်ႇႁႃႈၵၢၼ်ၼၼ်ႉ။ ၶဝ်ႈမုၼ်းၼၼ်ႉၼႃႇ ပေႃးၼွၵ်ႈၼမ်ႉၽိုင်ႈယဝ်ႉ ပေႃးၼႆ ၼမ်ႉၽိုင်ႈၼမ်ႉဢွႆႈၼၼ်ႉယဝ်ႉ မႃးပၼ်ႇႁဵတ်းႁၢင်ႈၶုၼ်ၽီ မိူၼ်ၶုၼ်ၽီ။ ၽီၶဝ်ၼႃႇ ႁွင်ႉဝႃႈၽီၼႆႉ မၼ်းၵေႃႈပဵၼ် လိၼ်လူမ်းၾႆးသၢမ်ဢၼ်ၼမ်ႉၸပ်းပၼ်ၼၼ်ႉၼင်ႇၵဝ်ႇ။ ႁဵတ်းႁၢင်ႈၶုၼ်သၢင် ဢၼ်ႁွင်ႉဝႃႈသၢင် တၢင်ႇၸိုဝ်ႈပိင်းၺၢပ်ႈၼၼ်ႉၼႆၵေႃႈ တၢင်ႇၸိုဝ်ႈပိင်းၺၢပ်ႈၼၼ်ႉၼႆၵေႃႈ ႁွင်ႉဝႃႈသၢင်ၼႆ တီႈတႄႉၼႆႉ ပဵၼ်လိၼ်ၼမ်ႉၾႆးလူမ်း ၸတုထႃႇတုဝႃႈ တြႃးၵေႃႈဢၼ်ၵဝ်ႇ ႁဝ်းၼႂ်းပရိသၢတ်ႈ တင်းမူတ်းတင်းသဵင်ႈ မိူၼ်ၸိူင်ႉႁဝ်းမုၼ်ၸဝ်ႈၵေႃႈ ႁေႃးတြႃးတေႃႈလဵဝ် ႁဵတ်းဝႃႈ မုၼ်ၸဝ်ႈမိူင်းၼွင်ၼႆၼႆ ၼင်ႈတုၵ်ႉသုၵ်းၵၼ်ၼႆၵေႃႈ လိၼ်လူမ်းၾႆးသၢမ်ဢၼ် ၼမ်ႉၸပ်းပၼ်ၵွႆးၼင်ႇၵဝ်ႇယဝ်ႉ။ တၵႃႇတၵႃႇမ ယိင်းၸၢႆးၶဝ် ပေႃးတဵမ်သဵင်ႈၼႂ်းသုမ်ႉမၼ်း တႃႇတူဝ်လူဝ်ႇသၢၼ်ႇတၢၼ်ႇ ၵူၼ်းမီးပဵၼ်ႁဵင်ၸိူင်ႉၼႆၼႆ ၽႂ်ၵေႃႈဢမ်ႇပူၼ်ႉၼႆ လိၼ်လူမ်းၾႆးသၢမ်ဢၼ် ၼမ်ႉၸပ်းပၼ်ၼၼ်ႉယဝ်ႉ။ ပွင်ဢၼ်ပဵၼ်သီႇထၢတ်ႈ ၸင်ႇဝႃႈ ၸတုထႃႇတုဝႃႈတြႃးၼႆ ၸတုထႃႇတုဝႃႈတြႃး ပဵၼ်မႃးသီႇဢၼ်ၼႆယဝ်ႉၼႆ။ တေႁူင်ႇႁၢင်ႈယုင်ႇယၢင်ႇၵႂႃႇၵွႆးၼေႃႈ၊ ႁူင်ႇႁၢင်ႈယုင်ႇယၢင်ႇၵွႆး ပေႃးသၽေႃးသၽႃႇဝ လီမီးဢူၼ်ႈၵႅၼ်ႇ ဢူၼ်ႈၵႅၼ်ႇ ၾႆးမီးဢၼ်ၵတ်းလႄႈမႆႈ ၼမ်ႉမီးဢၼ်ၸပ်းလႄႈၼႆႈ လူမ်းမီးဢၼ်တူင်ႉလႄႈၼိမ် ပေႃးသပ်းယွႆႈၵႂႃႇပေႃးၼႆ ဢၶိင်ႇၵၼ်ၼႆၼႆႉ ဝႆႉႁႂ်ႈၼႆလူးၵွၼ်ႇၼႃႇ၊ ဝႆႉႁႂ်ႈၼႆလူးၵွၼ်ႇၼႆ။ ဢူၼ်ႈၵႅၼ်ႇၵတ်းမႆႈ ၸပ်းၼႆႈတူင်ႉၼိမ် သမ်ႉမႃးၼႆ ဢူၼ်ႈၵႅၼ်ႇၸပ်းၼႆႈ ၵတ်းမႆႈတူင်ႉၼိမ် ပဵၼ်မႃးၸိူင်ႉၼၼ်ၼႆ။ ၼၼ်ႉပေႃးၶႂ်ႈၶိုၼ်းၼၼ်ႉၵႂႃႇ သမ်ႉပဵၼ်ၵႂႃႇထႅင်ႈဢၼ်ၼိုင်ႈၼႆ။ လီတူၺ်းၵဝ်ဢႃႈ လီတူၺ်းၵဝ်။ ႁူဝ်တေႃႇတိၼ် ဢဝ်ႁူဝ်တေႃႇတိၼ် တိၼ်တေႃႇႁူဝ် ပဵၼ်တူဝ်သၼ်ႇတၢၼ်ႇတြၢပ်ႈ ၸင်ႇဝႃႈၼႆ။ ပေႃးမႃးပၼ်ႇႁဵတ်း ထၢတ်ႈသၽႃႇဝၶဝ်ၼႆႉ မႃးပဵၼ်သၼ်ႇတၢၼ်ႇတြၢပ်ႈ၊ ပေႃးပဵၼ်ၼၼ်ႁွင်ႉဝႃႈမႃ၊ ပေႃးပဵၼ်ႁွင်ႉဝႃႈဝူဝ်း၊ ပဵၼ်ၼၼ်ႁွင်ႉဝႃႈၵႂၢႆး၊ ပဵၼ်မႃးယုၵ်ႉသၼ်ႇတၢၼ်ႇမႃးယဝ်ႉၼၼ်ႉ ပဵၼ်မႃးယုၵ်ႉသၼ်ႇတၢၼ်ႇမႃးယဝ်ႉ။ ၵမ်းၼႆႉ မိူၼ်ၼင်ႇႁၢင်ႈ ၶဝ်ႈမုၼ်းၼွၵ်ႈၼမ်ႉဢွႆႈၼၼ်ႉ တၵႃႇသူႇသြႃႇၵေႃႈ မႃးသၢင်ႈပၼ်ထၢတ်ႈၼႆႉ ပဵၼ်ၵူၼ်းဢၼ်ၵျွၵ်ႉလဵၵ်းၵျွၵ်ႉဝၢင်း ဢုပမႃႇပဵၼ်ၼၼ်မႃး၊ ပဵၼ်ၵူၼ်းၸၢင်ႈတူင်ႉၸၢင်ႈၼိုင် ၸၢင်ႈၵႂႃႇၸၢင်ႈပႆၼၼ်ႉ ပဵၼ်ၼၼ်ယဝ်ႉၼႆ။ ၸင်ႇဝႃႈ မၼေႃးထၢတ်ႈ ၸႂ်ၼၼ်ႉ ယုၵ်ႉၼၢမ်ႇသွင်ဢၼ်ၼႆႉ တေမႃးပွင်ဢၼ်ၼႆႉ ယုၵ်ႉၼၢမ်ႇၸူႉပွင် တိူဝ်ႉႁူမ်ႈလွင်ႈ ၵျူဝ်းၵျွင်းထွၵ်ႇတႅၼ်းထၢပ်ႈ လိၼ်လူမ်းၾႆးသၢမ်ဢၼ် ၼမ်ႉၸပ်းပၼ် ပွင်ဢၼ်ပဵၼ်သီႇထၢတ်ႈ ဢဝ်ႁူဝ်တေႃႇတိၼ် တိၼ်တေႃႇႁူဝ် ပဵၼ်တူဝ်သၼ်ႇတၢၼ်ႇတြၢပ်ႈ။ ဢၼ်ပဵၼ်တူဝ်သၼ်ႇတၢၼ်ႇတြၢပ်ႈ သူၵဝ်ႁႃး တဵမ်ပိုၵ်းၵူႈၸိူဝ်းၼႆႉ တီႈတႄႉ ဢၼ်ပဵၼ်လိၼ်ၼမ်ႉၾႆးလူမ်းၵူၺ်းၼေႃႈ။ လိၼ်ၼမ်ႉၾႆးလူမ်း ၸူႉႁွမ်းပွမ်ၵၼ်ၼႆႉ ၼင်ႈတုၵ်ႉသုၵ်းလႄႈ ပဵၼ်ဢထၵ်ႉၵလၢပ်ႈ ယုၵ်ႉလူင်ၵူၺ်း။ ၼင်ႈတုၵ်ႉသုၵ်းၸိူဝ်းၼႆႉ မၼ်းတေႁေႃးတြႃး ပုပ်ႉပုပ်ႉပုပ်ႉၼႆႉၵေႃႈ လိၼ်ၼမ်ႉၾႆးလူမ်းၵူၺ်း။ လိၼ်ၼမ်ႉၸူႉႁွမ်းပွမ်ၵၼ်ၼႆႉ ဢထၵ်ႉၵလၢပ်ႈယူႇၵူၺ်း။ ဝၼ်းၼႃႈ ပရိယႃႇပေႃးတိသေႃး ယေႃး ဝၼ်းၼႃႈ ၵၼ်ႇထရပဢေႃးၸႃႇ ပဵၼ်မႃး တသၵၵလ ၸီႇဝိတပသႃႇတ ဝႃႈၸွမ်းၵႂႃႇ ပဵၼ်ၸိူင်ႉၼၼ်။ ပဵၼ်မႃးၸိူင်ႉၼႆၼႆၵွႆး လိၼ်လူမ်းၾႆးသၢမ်ဢၼ် ၼမ်ႉၸပ်းပၼ် ပွင်ဢၼ်ပဵၼ်သီႇထၢတ်ႈ ဢဝ်ႁူဝ်တေႃႇတိၼ် တိၼ်တေႃႇႁူဝ် ပဵၼ်တူဝ်သၼ်ႇတၢၼ်ႇတြၢပ်ႈ ပဵၼ်ယူႇၼႂ်းယုၵ်ႉသၽေႃးသၽႃႇဝၼႆၵွႆး။ ယုၵ်ႉၼၢမ်ႇၸူႉပွင် တိူဝ်ႉႁူမ်ႈလွင်ႈ ၵျူဝ်းၵျွင်းထွၵ်ႇတႅၼ်းထၢပ်ႈဢႃႈ။ ယုၵ်ႉၼၢမ်ႇၸူႉပွင် တိူဝ်ႉႁူမ်ႈလွင်ႈ ယုၵ်ႉတြႃးၼႆႉ ပဵၼ်ႁႅင်း ၼၢမ်ႇတြႃးမႃးသႂ်ႇလေႃးထႅင်ႈဢႃႈ။ ၼၢမ်ႇတြႃးမႃးသႂ်ႇထႅင်ႈဝႃႈၼႆ ၵျူဝ်းၵျွင်းထွၵ်ႇတႅၼ်းထၢပ်ႈ ပဵၼ်ဢၵျွင်းဢၵျူဝ်းၵၼ်ယဝ်ႉဢႃႈ၊ ပဵၼ်ဢၵျွင်းဢၵျူဝ်းၵၼ်ယဝ်ႉ။ ႁူဝ်တေႃႇတိၼ် တိၼ်တေႃႇႁူဝ် ပဵၼ်တူဝ်သၼ်ႇတၢၼ်ႇတြၢပ်ႈ၊ ယုၵ်ႉၼၢမ်ႇၸူႉပွင် တိူဝ်ႉႁူမ်ႈလွင်ႈ ၵျူဝ်းၵျွင်းထွၵ်ႇတႅၼ်းထၢပ်ႈ ပဵၼ်ဢၵျွင်းဢၵျူဝ်းၵၼ်မႃးယဝ်ႉ။ သူၵေႃႈ ၵူႈၵေႃႉၵူႈၵူၼ်းၼႆႉ ၵႂႃႇတူၺ်း ၵႃႈတီႈပုၼ်ႉ ၸိူင်ႉဢၼ်ဝႃႈ ပုင်ႇၸၢမ်ႇၶဝ်ႈမုၼ်းပၼ်ႇ မိူဝ်ႈၵႆႈၼၼ်ႉတႄႉ သႂ်ႇပူၵ်ႇၵၢမ်ႇၵႅၼ်ႇႁႃႈ ၸဝ်ႈဝႃႈ ႁႂ်ႈတွင်းဝႆႉ ဢၼ်ဝႃႈ ပဵၼ်မႃးၸိူင်ႉၼၼ်ၼႃႇ။ သမ်ႉမႃးပဵၼ်မႃး ပုင်ႇႁဝ်းၼႆႉ တိၵ်းတိၵ်း ဢၼ်ၽြႃးပဵၼ်ၸဝ်ႈ ႁေႃးဝႆႉၵေႃႈ ၸိူင်ႉၼၼ်ၼၼ်ႉယဝ်ႉ။ ဢၼ်မႃးပဵၼ်ႁဝ်းတေႃႈလဵဝ်ၼႆႉၼႆႉၵေႃႈ ပဵၼ်ယူႇၸိူဝ်းၼႆႉၵူၺ်းၵူၺ်းလႄႈ ပဵၼ်လိၼ်ၼမ်ႉၾႆးလူမ်း ၸူႉႁွမ်းပွမ်မၼ်း ႁူဝ်တေႃႇတိၼ် တိၼ်တေႃႇႁူဝ် ပဵၼ်တူဝ်သၼ်ႇတၢၼ်ႇတြၢပ်ႈၼႆႉ ပဵၼ်ယုၵ်ႉသၽႃႇဝ ပဵၼ်ဢထၵ်ႉၵလၢပ်ႈ ယုၵ်ႉၵပ်ႉၽီၵမ်ႇၽႃႇၵမ်းၼႆႉ ယုၵ်ႉၼၢမ်ႇၸိူဝ်းၼႆႉ ဢၼ်ပေႃးဝႃႈၵႂႃႇၼႂ်းယုၵ်ႉၼၼ်ႉ မီး 28 ယုၵ်ႉ 28 မႃးၸူႉႁွမ်းပွမ်ၵၼ် ပေႃးဢဝ်တီႈၵႅပ်ႈၵိၼ်းမႃး မႃးလႆႈရူႇပႅၵ်ႉၶၼ်ႇထႃႇဢၼ်လဵဝ်ၵူၺ်းယဝ်ႉ၊ မႃးလႆႈရူႇပႅၵ်ႉၶၼ်ႇထႃႇဢၼ်လဵဝ်ၵူၺ်းယဝ်ႉ။ ယုၵ်ႉၼၢမ်ႇၸူႉပွင် တိူဝ်ႉႁူမ်ႈလွင်ႈ ၵျူဝ်းၵျွင်းထွၵ်ႇတႅၼ်းထၢပ်ႈၼႆႉ ပဵၼ်ဢၵျွင်းဢၵျူဝ်းၵၼ်၊ မၢင်ပွၵ်ႈၵေႃႈ ၸႂ်ပဵၼ်ဢၵျွင်း တူဝ်ပဵၼ်ဢၵျူဝ်း၊ မၢင်ပွၵ်ႈၵေႃႈ တူဝ်ပဵၼ်ဢၵျွင်း ၸႂ်ပဵၼ်ဢၵျူဝ်း။ ၸိူဝ်းယၢမ်ႈဢႃးထုၵ်ႇတြႃးၼႆႉ သြႃႇသမႃး ၸႅတ်ႈထၢမ်တြႃး ဢၢႆႈၶႂၢႆးပၼ်ယုၵ်ႉၼၢမ်ႇၼႆႉ ယၢမ်ႈယိၼ်းဢဝ်ႁင်းၽႂ်မၼ်းယဝ်ႉ၊ ယုၵ်ႉယဝ်ႉ ယိုၼ်းယဝ်ႉ ထီးယဝ်ႉ ယိပ်းယဝ်ႉ မၼ်းယဝ်ႉ။ ယုၵ်ႉပဵၼ်တူဝ် တွင်းပဵၼ်ၸႂ်၊ ယိုၼ်းပဵၼ်တူဝ် တွင်းပဵၼ်ၸႂ်၊ ယိပ်းပဵၼ်တူဝ် တွင်းပဵၼ်ၸႂ်၊ မၼ်ႈပဵၼ်တူဝ် တွင်းပဵၼ်ၸႂ် ၸႃႉၵႂႃႇၼၼ်ႉၼႆ ဢၼင်ႇၵႃႇ သြႃႇသမႃး ၽၢႆပၼ်ယုၵ်ႉၼၢမ်ႇလႄႈ မိူဝ်ႈသုင်းသၢၼ်ပျုၵ်ႈ မိူဝ်ႈမႄးသၢၼ်ပျုၵ်ႈၼၼ်ႉႁိုဝ် ဢၼ်တူဝ်ယုၵ်ႉၼႆႉ ၼႃႇၵူဝ်မၼ်းယုၵ်ႉၵွႆး ဢမ်ႇၸႂ်ႈ တၵႃႇသူဝ်ႇသြႃႇမၼ်းၼၼ်ႉယဝ်ႉ။ ၸႂ်မၼေႃးပုပ်ႉပေႇငမႃႇထမ်ႇမႃႇ ၸႂ်ပဵၼ်ဢွၼ်တၢင်း ၶႂ်ႈယုၵ်ႉယဝ်ႉ ယုၵ်ႉယဝ်ႉၼႆ ၸႂ်ၶႂ်ႈယုၵ်ႉမၼ်းၸင်ႇယုၵ်ႉ ၸႂ်ၶႂ်ႈယိုၼ်းမၼ်းၸင်ႇယိုၼ်း ၸႂ်ၶႂ်ႈယုၵ်ႉမၼ်းၸင်ႇယုၵ်ႉ ၸႂ်ၶႂ်ႈယိုၼ်းမၼ်းၸင်ႇယိုၼ်း ယုၵ်ႉယဝ်ႉ ယိုၼ်းယဝ်ႉ ၶီႈယဝ်ႉ ယိပ်းယဝ်ႉ ဢၼ်ဝႃႈ ပဵၼ်ပိင်ႇၺၢပ်ႈယဝ်ႉ။ ၵူၺ်းၼႃႇ ပိင်ႇၺၢပ်ႈၵႃႈၼႆႉၼႆ ပိင်ႇၺၢပ်ႈၵေႃႈႁႂ်ႈတၢင်ႇ ပရမၢတ်ႈၵေႃႈႁႂ်ႈထၢင်ႇ ပဵၼ်သၽေႃးတၽႃႇဝ ၸႂ်ၸႂ်မၼ်းတူင်ႉ မၼ်းၸင်ႇတူင်ႉ ဢၼ်မၼ်းတူင်ႉၵႂႃႇၼႆႉ ပဵၼ်လူမ်းၼၼ်ႉယဝ်ႉ ၶိုၼ်ႈမႃးပဵၼ်ထႅင်ႈၵႃႈၼႆႉဢႃႈ ၵမ်းၼႆႉ ဢၼ်တူင်ႉဢၼ်ၼၼ်ႉ ပဵၼ်လူမ်းၼၼ်ႉယဝ်ႉ ဢၼ်ၸႂ်ၸႂ်ၸႂ်မၼ်း ဢၼ်ၼိုင်လူင်းၵႂႃႇၼၼ်ႉ ပဵၼ်လိၼ်လႄႈ ၶဝ်ပူႇႁွမ်းပွမ်ၵၼ်ၼႃႇ ၶဝ်ပဵၼ်ဢဝိၼိပေႃးၵ ၶဝ်ဢမ်ႇၽၢတ်ႇယၢၼ်ၵၼ် တင်းလိၼ်ၼမ်ႉၾႆးလူမ်းၼႆႉ ၶဝ်ပူႇႁွမ်းပွမ်ၵၼ်ယဝ်ႉယဝ်ႉ ပဵၼ်ယူႇလိၼ်ၼမ်ႉၾႆးလူမ်းၼၼ်ႉ လွၼ်ႉလွၼ်ႉၼႃႇ ၸႂ်ၸႂ်မၼ်းယုၵ်ႉၸင်ႇယုၵ်ႉ ၸႂ်ၸႂ်မၼ်းယိုၼ်းၸင်ႇယိုၼ်း ၸႂ်ၸႂ်မၼ်းယိပ်းၸင်ႇယိပ်း မီးၵဝ်ၵႃႈလႂ် မီးတႄႉ ဢမ်ႇမီးတႄႉ ၼႆႉ မီးတႄႉ ဢမ်ႇမီးတႄႉ တြႃးၼႆႉ မီးတႄႉ ယုၵ်ႉၵႃႈၼႆႉ ယုၵ်ႉတႄႉ ပိင်ႇၺၢပ်ႈၼႆႉတႄႉ ယုၵ်ႉတႄႉ ၵဝ်ဝႃႈၼႆ မီးတႄႉဝႆႉၵဝ် ပေႃးပိင်ႇၺၢပ်ႈဝႃႈ ပေႃးမႃးတူၺ်း သၽေႃးသၽႃႇဝမၼ်းၼႆ ဢူၼ်ႈၵႅၼ်ႇၵတ်းမႆႈလူင်းမႃး မႂ်းပဵၼ်မႆႈ မႂ်းပဵၼ်သိတ်း မႂ်းပဵၼ်ၶူမ်း မႂ်းပဵၼ်ၵၢႆး ဢမ်ႇဝႃႈလႆႈ သမ်ႉမီးတႄႉ။ ပေႃးမီးတႄႉ ဢမ်ႇလီပၼ်ၶူမ်းဢႃႈ ဢမ်ႇလီပၼ်ထဝ်ႈ ဢမ်ႇလီပၼ်တၢႆဢႃႈ လီဢုပ်ႉပိူင်ႇပႅင်ႇလႆႈၼိူဝ်မၼ်းဢႃႈ ဢမ်ႇဢုပ်ႉပိူင်ႇပႅင်ႇလႆႈသင်ၼိူဝ်မၼ်း ၼႆမဵဝ်းဝႃႈ မီးတႄႉ။ ယုၵ်ႉပိင်ႇၺၢပ်ႈၼႆႉ မီးတႄႉဢၼ်ၵဝ်ႇ။ ပေႃးမႃးတူၺ်းလီလီ ဝႃႈၼႆ မီးသၽႃႇဝဢၼ်ၵွႆး သမ်ႉမီးတႄႉ ႁႂ်ႈမၼ်းလီၼမ်ႉၾႆးလူမ်း သၽေႃးသၽႃႇဝ ယုၵ်ႉၼၢမ်ႇတႄႉ ယုၵ်ႉသၽေႃးၼၢမ်ႇသၽေႃးၵွႆး ယုၵ်ႉသၽေႃးၼၢမ်ႇသၽေႃးၼႆႉ သမ်ႉမီးတႄႉ ပေႃးဢဝ်တႄႉတႄႉ သမ်ႉလႆႈ သမ်ႉမီးတႄႉ မီးတႄႉ ဢမ်ႇမီးတႄႉ မီးတႄႉ ဢမ်ႇမီးတႄႉ ပိင်ႇၺၢပ်ႈၼႆႉ ဢမ်ႇမီးတႄႉ ပေႃးဢဝ်ဢၼ်သၽႃႇဝၼႆႉ သမ်ႉမီးတႄႉယဝ်ႉ မၢၼ်ႇၵၢၼ်ႇတႄႉၼႆဝႃႈ ယုၵ်ႉယဝ်ႉ ယိုၼ်းယဝ်ႉ ၶီႈယဝ်ႉ ယိပ်းယဝ်ႉၼႆ ၵျူဝ်းၵျွင်းထွၵ်ႇတႅၼ်းထႃႈ ပႃး ၸဵမ်မိူဝ်ႈ ၽၢႆႇသင်ၵၢၼ်ႇဝႃႈ ယၢင်ႈယဝ်ႉဝႃႈ သမ်ႉမီးၵႂႃႇၼၼ်ႉၼႆ ၸႂ်ၸႂ်မၼ်းယၢင်ႈ ၸင်ႇယၢင်ႈ ၸႂ်ဢမ်ႇၸႂ်မၼ်းယၢင်ႈ မၼ်းဢမ်ႇမေႃယၢင်ႈ။ ပေႃးထၢၼ်ႇၸႂ် ဢမ်ႇမီးၸႂ်လႄႈ မၼ်းမေႃယၢင်ႈၼႆ ၵူၼ်းဢၼ်ၼႃႇ သၢၵ်ႈၶၢတ်ႇၵႂႃႇယဝ်ႉၼၼ်ႉ ၸိုင် မၼ်းလီတေႃႇလီမေႃယၢင်ႈဝႆႉ မၼ်းမေႃယၢင်ႈ မၼ်းမေႃယုၵ်ႉ မၼ်းမေႃယိုၼ်း မၼ်းမေႃတူင်ႉ မၼ်းမေႃၼိုင် ၵွပ်ႈပိူဝ်ႈဢသၢၵ်ႈမၼ်းၶၢတ်ႇ ဢသၢၵ်ႈဢၼ်ၼိုင်ႈ ၸႂ်ဢၼ်ၼိုင်ႈ မၼ်းၸႂ်ဢၼ်လဵဝ်ၵၼ်ၼႃႇ မၼ်းၸႂ်ဢၼ်လဵဝ်ၵၼ် ၸီဝိတယုၵ်ႉ ဢသၢၵ်ႈၼၼ်ႉ ဢသၢၵ်ႈယုၵ်ႉ တပေႇတတႃႇဢႃႇႁႃႇရ ထိတိၶႃႇ ၵေႃႈပဵၼ်သတ်ႉတဝႃႇတင်းလၢႆ ဢဝ်ဢႃႇႁႃႇရ သိုပ်ႇဢသၢၵ်ႈ ဢၼ်ဢွၼ်ႁွင်ႉၵၼ်ၶဝ်ႈ ၵူၼ်းၸၢႆးၶဝ်ႈၼမ်ႉပၢတ်ႈၼိုင်ႈၶႃႈ ၵူၼ်းယိင်းၶဝ်ႈၼမ်ႉပၢတ်ႈသွင်ၶႃႈ ၶဝ်ႈၼမ်ႉပၢတ်ႈသၢမ်ၶႃႈ မႄႈၼမ်ႉၼဵင်ႈၶူမ်ၵၼ်ၼၼ်ႉၶႃႈၼႆ တီႈတႄႉမၼ်း သေႃႇၵၼ်ၵႂႃႇသိုပ်ႇဢသၢၵ်ႈဢဝ် သေႃႇၵၼ်ၵႂႃႇသိုပ်ႇဢသၢၵ်ႈဢဝ် လႆႈပိုင်ႈဢိင်ၵၼ်ၼၼ်ႉၼၼ်ႉ။ ပေႃးဢၼ်ၼၼ်ႉပႅတ်ႈၵႂႃႇၼႆၵေႃႈ မီးဢွင်ႇၵဝ်ႇဢသၢၵ်ႈၵွၼ်ႇၼေႃႈ။ ဢၼ်ၼၼ်ႉ သီမဵဝ်းသီမဵဝ်း ယေႃးၵႃႇမၼိၸၢင်ႈယဵၼ်းသေဢဝ် သေဢဝ်ဝႃႈၼႆ ဢဝ်ဢသၢၵ်ႈၼၼ်ႉၶၢတ်ႇၵႂႃႇၼႆ မီးဢသၢၵ်ႈၵႂႃႇ။ ပေႃးမီးဢသၢၵ်ႈၵေႃႈ ၸႂ်ဢၼ်ဝၢင်း ၸႂ်ၼၼ်ႉပဵၼ်ႁိုဝ်ဝႆႉၼႆ ၼႆႉ မၼ်းတူၺ်းတႄႉ မေႃႁူႉၼၼ်ႉၵွႆး ၸႂ်ၼၼ်ႉတႄႉ မေႃႁူႉၼၼ်ႉၵွႆး။ ပဵၼ်ဝႃႈ ယုၵ်ႉၼၢမ်ႇၸူႉပွင် တိုၵ်ႉႁူမ်ႇလွင်ႈ ၵျူဝ်းၵျွင်းထွၵ်ႇတႅၼ်းထၢပ်ႈ ဢၼ်ဝႃႈၼၼ်ႉယဝ်ႉၼႆ ယဝ်ႉ ႁဵတ်းႁႂ်ႈၵျူဝ်းၵျွင်းၸိူင်ႉႁိုဝ်လႃႇၼႆ ပေႃးၽၢႆႇဢၽိထမ်ႇမႃႇ ၵူၼ်းယၢမ်ႈဢထုၵ်ႇတႄႉ ၵူႈၵေႃႉဝႃႈသမ်ႉႁိုဝ်ၵေႃႈ ၸိူဝ်းပရိသၢတ်ႈၸိူဝ်းၼႆႉ ၸူမ်းသိူဝ်းၵၼ်မႃး ၶဝ်ႈပွႆးပၢင် ပွႆးၺီႇလႃႇၶၢမ်ႇ မိူဝ်ႈၼႆႉၼႆႉၼေႃႈ။ တႃဢူႈၶူႈလင်သုတ်း တူဝ်သႂ် တူဝ်သႂ် ၼႂ်းသႂ် ၼႂ်းသႂ်ႁႃႈတီႈ ၼႂ်းသႂ်ႁူၵ်းတီႈ ဢသၢၵ်ႈမီး ၼႂ်းၵႃႈၶဝ်ၸိူဝ်းၼႆႉယဝ်ႉ ယုၵ်ႉတႄႉပဵၼ်ႁဵဝ်ႈဢွၼ်တၢင်း ၼၢမ်ႇၵျၢင်ႉပေႃႇၵမ်းလိုၼ်း သြႃႇသမႃးၵေႃႈ ၵႆႉၶႂၢႆးၼႄၵျႃႉ ၵႆႉၶႂၢႆးၼႄလွၼ်ႉလွၼ်ႉ ၵႆႉၶႂၢႆးၼႄလီၼႃႇ။ ယဝ်ႉၵမ်းၼႆႉ ႁႂ်ႈမၼ်းပေႃးပေႃႇလီလီငၢမ်းငၢမ်း ဢဝ်ၸႂ်ဝႆႉတီႈႁူတၵႃႇၶဝ်ၼေႃႈ။ ယိၼ်းၸႂ်ၼႄႇ ယိၼ်းၼႄႇ သဵင်ၼႆႉၵေႃႈ ပဵၼ်တတ်ႉတယုၵ်ႉ ႁူသႂ် ႁူသႂ်မီးယူႇတီႈလိၼ်ၼမ်ႉၾႆးလူမ်း ပဵၼ်ဝႆႉႁူသႂ်သႂ်ဢွၼ်ႇ ၼႂ်းႁူတၵႃႇၶဝ်ၼၼ်ႉ ၼႂ်းႁူၵူၼ်းႁဝ်းၵူႈၵေႃႉၼၼ်ႉ ၼိုင်ႈၼိုင်ႈ ၼၼ်ႉပဵၼ်ယုၵ်ႉတြႃး သဵင်ၼႆႉၵေႃႈ ယုၵ်ႉတြႃး ၶဝ်မႃးတုမ်ႉတေႃႇလေႃႇၵၼ် ယိၼ်းယဝ်ႉ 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 ၼၼ်ႉၸင်ႇလႆႈပေႃႇမႃး ၼႂ်းၵႄႈၵၢင်မၼ်း ဢၼ်ယိၼ်းယဝ်ႉၼၼ်ႉ ပဵၼ်ၼၢမ်ႇတြႃး ဢၼ်သဵင်ၼႆႉ သမ်ႉတင်းႁူသႂ်ၼၼ်ႉ ပဵၼ်ယုၵ်ႉတြႃး မႃးတုမ်ႉတေႃႇလေႃႇၵၼ် ဝႃႈၼႆ ၼၢမ်ႇတြႃး ၸင်ႇပေႃႇမႃး ၼႂ်းၵႄႈၵၢင် မိူၼ်ၼင်ႇ ႁူသႂ်ၼၼ်ႉ မိူၼ်ၼႃႈၽႆးၶီႇတႄႉ သဵင်ၼၼ်ႉ မိူၼ်လႅမ်ႈၽႆးၶီႇတႄႉ ပေႃးမႃးၶီႇတေႃႇၵၼ် ၽုပ်ႉမႃး ပဵၼ်ၽႆးမႃး ၼႂ်းၵႄႈၵၢင်ၶၼ်ၼၼ်ႉယဝ်ႉ လုၵ်ႉတၢင်းလႂ်မႃး ၽႆးၼၼ်ႉ လုၵ်ႉတၢင်းၼႃႈၽႆးၶီႇမႃးၼႄႇ လုၵ်ႉတၢင်းလႅမ်ႈၽႆးၶီႇမႃးၼႄႇ ဢမ်ႇၸႂ်ႈ ဢၵျွင်းတြႃးၶႃ ၸုင်ၵျၵ်ႉၵၼ် သိူင်ႇသႅၵ်ႇၵၼ်ၼႆႉ မႃးတုမ်ႉတေႃႇလေႃႇၵၼ် ၽုတ်းမႃးၼႂ်းၵႄႈၵၢင်မၼ်းၼၼ်ႉယဝ်ႉ။ ၾႆးလုၵ်ႉမႃးၼၼ်ႉ မိူၼ်ၵၼ်ၼႆႉယဝ်ႉ။ တင်းႁူသႂ်ႁဝ်းၵူၼ်းၵူႈၵေႃႉလႄႈ ႁူသႂ်သတ်ႉတဝႃႇၶဝ်ၼႆႉလႄႈ သမ်ႉတင်း သဵင်ၼၼ်ႉၼႆၵေႃႈ ၶဝ်မႃးတုမ်ႉတေႃႇလေႃႇၵၼ် ပေႃးၼႆႁိုင် ယိင်းယဝ်ႉ ဝႃႈၼႃႇ ၸင်ႇပေႃႇမႃးၼႂ်းၸွင်ႇၸႄႈ ၸွင်ႇမၼ်းၸႄႈၵႃႈတီႈၼၼ်ႈ ၼႂ်းႁူၼၼ်ႉ မီးယူႇတႃႇသေႇ ၸႂ်ႁူၼႆ ပေႃးၼႆ ပဵၼ်ဢၼ်ပဵၼ်ၼၼ်ႉ ဢႃႇယုမၼ်းၵူၺ်း ဢမ်ႇၶၢတ်ႇၵေႃႈ ဢမ်ႇၶၢတ်ႇ ၵူၺ်းႁဝ်းဢမ်ႇႁူႉ ဢၼ်ဢမ်ႇႁူႉၼၼ်ႉ မေႃးႁသဵင်ႈသဵင်ႈဢႃႈၼေႃႈ မၼ်းထၢင်ႇသႃႇလီ တေႃႈလဵဝ် မုၼ်ၸဝ်ႈဢမ်ႇတွႆႇၼႄဢၼ်ၼႆႉ ပေႃးၼႆၵေႃႈ ပေႃးမွင်း ယူႇမႃးပဵၼ်မေႃးႁ လၢႆလၢႆဢၼ်ၽႂ်မၼ်းၼႃႇ မေႃးႁတင်းဝၼ်းၼႃႇ မေႃးႁတင်းဝၼ်းတင်းၶိုၼ်းယဝ်ႉၼႆ ၵႃႈပူၼ်ႉမႃး မိူဝ်ႈၵႆႈမိူဝ်ႈဝႃးမိူဝ်ႈသိုၼ်းမႃး တေႃႇထိုင်မႃး ၵႃႈပူၼ်ႉမႃးၼႃႇ ဢၼ်ပူၼ်ႉမႃးၼႆႉၼႃႇ ပူၼ်ႉမႃးႁေ မိူဝ်ႈဢဝ်ဢမၢတ်ႈသတိၼၼ်ႉ ပေႃးၼႆ ဢၼ်ႁဝ်းမီးဢမၢတ်ႈသတိ ပဵၼ်မေႃးႁလၢႆလၢႆယဝ်ႉ မေႃးႁလၢႆလၢႆယဝ်ႉ။ ပေႃးသတိတွင်းသႂ်ႇ ပေႃးၼႆၸိုင် ၵႃႈတီႈၼၼ်ႈ မီးဢမၢတ်ႈသတိတႄႉၼႆႉ ဢမ်ႇၸႂ်ႈမေႃးႁ ပဵၼ်ဢမေႃးႁဝႆႉယဝ်ႉၼႆ ၵူၺ်းၼႃႇ ၵမ်းၼႆႉ ၸွင်ႇၸႄႈ ပဵၼ်တေႃႈလဵဝ်ၼႆႉ လူႉတေႃႈလဵဝ်ၼႆႉယဝ်ႉ။ ဢၼ်မၼ်းမေႃးယူႇ တႅၵ်ႇၼႆႉၼႆႉ ဢၼ်ဢမ်ႇမေႃး ဢၼ်ပေႃးတၢႆၵႂႃႇယဝ်ႉဢႃႈ၊ ဢၼ်ဢမ်ႇယိၼ်း ပေႃးတၢႆၵႂႃႇ ပဵၼ်မႃးဢၼ်ယိၼ်း၊ ဢၼ်ယိၼ်းၼႆႉ ၵမ်းၵူၺ်း သမ်ႉပေႃးတၢႆၵႂႃႇ မၼ်းၶိုၼ်းပဵၼ်ဢၼ်ဢမ်ႇယိၼ်းထႅင်ႈယဝ်ႉ။ ဢၼ်ၸႃႉပဵၼ်ၼႆႉ ပဵၼ်ထဝ်ႈတၢႆ ပဵၼ်ထဝ်ႈတၢႆ ပဵၼ်ယူႇလူႉ ပဵၼ်ယူႇလူႉ ပဵၼ်ယူႇလူႉ။ ပေႃးပႃႇလိတေႃႇ ဢုပထိပ်ႉပဵၼ်ႇ ပဵၼ်မႃးၸိူင်ႉ သမ်ႉဝၢင်းႁဵၼ်း သမ်ႉဝၢင်းႁဵၼ်းၼၼ်ႉထႅင်ႈလူးၵွၼ်ႇ သေႁဵၼ်းၼၼ်ႉထႅင်ႈလူးၵွၼ်ႇ ပဵၼ်ယူႇလူႉ ပဵၼ်ဢၼ်ဝႃႈ မိူၼ်ၸႃႉပဵၼ်မႃး ပဵၼ်ဢၼိၸ်ႉၸတြႃး၊ ၽွင်းတိုၵ်ႉပဵၼ်ဢၼ်တုၵ်ႉၶ ဢၼ်လႆႈလူႉၵႂႃႇၼၼ်ႉ မိူဝ်ႈၽွင်းယူႇမႃးပဵၼ်သရႃႇမႃး လူႉၵႂႃႇပဵၼ်မႃးဢၼတ်ႉတတြႃး ဢၸူဝ်းမယႃႉလႆႈၼႆႉ မၼ်းပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ ပဵၼ်မႃးႁင်းမၼ်းၵႃႈၼၼ်ႉၼႃႇ၊ ပဵၼ်မႃးတီႈတူဝ် တီႈၸႂ် တီႈတႃ တီႈႁူ တီႈၶူႈၼင် တီႈသူပ်း တီႈတူဝ် တီႈၸႂ် ပဵၼ်မႃးၼင်ႇၼၼ်ၼၼ်ႉလႄႈ ပဵၼ်မႃးၼင်ႇၼၼ်ၼၼ်ႉလႄႈ မီးတႄႉဢမၢၼ်ႇ ၵူၼ်းၼႃႇ ဢဝ်ဢမ်ႇလႆႈ ဢဝ်ဢမ်ႇလႆႈ ဢဝ်တူဝ်ဢဝ်ႁၢင်ႈမၼ်းဢမ်ႇလႆႈ။ မီးသၽေႃးသၽႃႇဝဝႆႉ ၸင်ႇဝႃႈ သၽေႃးတြႃး ၸင်ႇဝႃႈၼႆဢႃႈ။ တီႈသၽေႃးတြႃးၼႆႉ ႁႂ်ႈၵႆႉတူၺ်းၼႆ ၽြႃးပဵၼ်ၸဝ်ႈသင်ႇသွၼ်သုင်းမႃးဝႆႉ ၼမ်တႄႉၸႃႉၼေႃႈ။ သင်ႇသွၼ်သုင်းမႃးဝႆႉ ၼမ်တႄႉတႄႉယဝ်ႉၼႆ။ ၵမ်းၼႆႉ ၸင်ႇလႆႈထိုင်ၵႃႈလႂ် ၵေႃႈမႃးၶႂၢၵ်ႈၼႄဢိတ်းဢွၼ်ႇ ၵႃႈတီႈၼႆႈဝႆႉ ႁႂ်ႈသေၶႃႈ လွင်ႈပႆႇသေၶႃႈလူးၵွၼ်ႇ။ ၵူၺ်းၼႃႇ ၵႂၢမ်းမၼ်းဝႃႈၼၼ်ႉ ပႆႇသုတ်းၼႆႉၼေႃႈ။ လိၼ်လူမ်းၾႆးသၢမ်ဢၼ် ၼမ်ႉၸပ်းပၼ် ပွင်ၵၼ်ပဵၼ်သီႇထၢတ်ႈ ယုၵ်ႉၼၢမ်ႇၸူႉပွင် တိုဝ်းႁူမ်ႈလွင်ႈ ၵျူဝ်းၵျွင်း ထွၵ်ႇတႅၼ်းထၢတ်ႈ ၼႆဝႃႈၼႆ။ ဢၼ်ၼႆႉ ၵွပ်ႈပိူဝ်ႈဢၵျွင်းယုၵ်ႉသွင်ဢၼ် လေႃႇၵၼ်ၼႆႉ ၼၢမ်ႇတြႃးၸင်ႇပေႃႇမႃးယဝ်ႉ။ ၵျူဝ်းၵျွင်း ထွၵ်ႇတႅၼ်းထၢတ်ႈ သိုဝ်ႉၽႂ်ႁဵင်းမၼ်း ၸုင်ႇတဵမ်တၼ်း လၢႆၽၼ်းတၢင်ႇပိင်းၺၢပ်ႈဢႃႈ။ သိုဝ်ႉၽႂ်ႁဵင်းမၼ်း ၸုင်ႇတဵမ်တၼ်း လၢႆၽၼ်းတၢင်ႇပိင်းၺၢပ်ႈ။ ၸိူင်ႉႁဝ်း ဝႆႈသင်ႇၵၢၼ်းၼႆႉ မဵဝ်းၼႆႉ မဵဝ်းၼႆႉၼႆႉ တၵႃႇၶဝ်ဝႃႈ မုၼ်ၸဝ်ႈဢႃႈ မုၼ်ၸၢင်းဢႃႈ ပဵၼ်ပိင်းၺၢပ်ႈၵူၺ်း။ ၼမ်ႉၸႂ်မၼ်းတႄႉ မုၼ်ၸၢင်းၵေႃႈဢမ်ႇမီး မုၼ်ၸဝ်ႈၵေႃႈဢမ်ႇမီး ၸဝ်ႈၸၢင်းၵေႃႈဢမ်ႇမီး။ ၸိူင်ႉၼၼ်ၼၼ်ႉ သမ်ႉဝႃႈ ပေႃးပဵၼ်ဢၼ်ၽူႈယိင်းဝႃႈ ပေႃးပဵၼ်ဢၼ်ၽူႈၸၢႆးဝႃႈ ပေႃးပဵၼ်ဢၼ်ႁွင်ႉဝႃႈ ၵဵတ်ႉၸႂ်လီတီႇယူဝ်ႇဝႃႈ ၼၼ်ႉၵေႃႈထႅင်ႈဝႆႉ။ ဢၼ်ၼႆႉပဵၼ်မေႃႈၼမ်ႉ ဢၼ်ၼႆႉမွၵ်ႇဝႃႈ ဢၼ်ၼႆႉၶႃး ၼႆႉသဝ် ဢၼ်ၼႆႉ တၢင်ႇၸိုဝ်ႈပိင်းၺၢပ်ႈမၼ်းၵႂႃႇလၢႆလၢႆၵူၺ်း။ ၼမ်ႉဢၼ်ၼၼ်ႉတႄႉ ပဵၼ်လိၼ်ၼမ်ႉၾႆးလူမ်းၼၼ်ႉၵူၺ်းၵဝ်ႇယဝ်ႉ ပဵၼ်သၽေႃးၶဝ်ၵူၺ်းၵူၺ်း။ ဢဝိၺ်ႇၺႃႇတၵ ၸိူဝ်းၼႆႉတင်းသဵင်ႈၼႆႉၼႆၵေႃႈ သမ်ႉပဵၼ်လိၼ်ၼမ်ႉၾႆးလူမ်းၼႆႉၵူၺ်းၵူၺ်းၵဝ်ႇယဝ်ႉ။ သဵင်ဢၼ်မေႃႈတေႃႈလဵဝ်ၼႆႉၵေႃႈ လိၼ်ၼမ်ႉၾႆးလူမ်းၵူၺ်းၼင်ႇၵဝ်ႇယဝ်ႉ။ ၾႆးဢၼ်လႅင်းလူင်းမႃးၼႆႉ လႅၼ်ႈလူင်းမႃးၸွမ်းၸိူၵ်ႈမၼ်း မႃးၸွမ်းလိၼ်ၼမ်ႉၾႆးလူမ်းၼၼ်ႉၵူၺ်းၵဝ်ႇယဝ်ႉ။ ၼၼ်ႉပုၼ်ႉလႆႈၼၼ်ႉလႄႈ မႃးၽုတ်းပေႃႇပဵၼ်ၵႃႈတီႈ သၽေႃးမၼ်းၼႆႉ ဢၼ်မႃးၽုတ်းပေႃႇပဵၼ် ၾႆးလႅင်းဢဝ်တေႃႈလဵဝ်ၼႆႉယဝ်ႉ။ ၽုတ်းပေႃႇပဵၼ်မႃးၵႃႈၼႆႉၼႆၼႆႉ သဵင်ဢၼ်မေႃႈတေႃႈလဵဝ်ၼႆႉ ၵႂႃႇတုမ်ႉတေႃႇလေႃႇသႂ်ႇတီႈႁူသူတၵႃႇၼၼ်ႉ ၼႂ်းမုၼ်ၸဝ်ႈႁေႃးၼႆႉၼႆၵေႃႈ ၼႂ်းၼႆႉ လုၵ်ႉၵႃႈတီႈသုတ်း ဢၼ်တၢင်ႇၸိုဝ်ႈဝႃႈ မုၼ်ၸဝ်ႈမိူင်းလူင်ၼႆႉ ၵႂႃႇၵႂႃႇလေႃႇသႂ်ႇတီႈႁူသူတၵႃႇ တႃႁဝ်းဢမ်ႇႁၼ်လႆႈ။ ၼႂ်းၼႄႇ 31 ၶူင်းၼႆႉယိူင်ႈ ပဵၼ်ထၢတ်ႈလိၼ်ၼမ်ႉၾႆးလူမ်းသဵင်ႈသဵင်ႈဢႃႈ။ ဢမ်ႇႁၼ် တႃႁဝ်းဢမ်ႇႁၼ်လႆႈ ပဵၼ်ယုၵ်ႉထၢတ်ႈၼၢမ်ႇထၢတ်ႈ။ ၼၼ်ႉၵေႃႈ ယုၵ်ႉထၢတ်ႈၼၢမ်ႇထၢတ်ႈၸိူဝ်းၼႆႉ ဢႃးၵူဝ်းၵိူဝ်းလီလႆႈႁႃႉ ဢမ်ႇဢႃးၵူဝ်းၵိူဝ်းလီလႆႈ။ ဢမ်ႇမီးတႄႉဢႃႈၼႆ မီးတႄႉဢမ်ႇဢၢၼ်ႇ မီးၵႃႈလႂ် ဢဝ်ဢမ်ႇလႆႈ ဢမ်ႇမီးတႄႉ မီးတႄႉ ဢမ်ႇမီးတႄႉဝႆႉ ဢဝ်ဢမ်ႇလႆႈ။ ပဵၼ်ၸိူင်ႉၼႆၵႂႃႇ မီးသၽေႃးသၽႃႇဝတြႃးမၼ်း သိုဝ်ႈၽႂ်ႁဵင်းမၼ်း ၸုင်ႇတဵမ်တၼ်း လၢႆၽၼ်းတၢင်ႇပိင်းၺၢပ်ႈ ၸိူင်ႉၼႆႁွင်ႉဝႃႈပဵၼ်သဵင်ဝႃႈ ၸိူင်ႉၼႆႁွင်ႉဝႃႈပဵၼ်ၾႆးဝႃႈ ၸိူင်ႉၼႆႁွင်ႉဝႃႈပဵၼ်ၼမ်ႉဝႃႈၼႆ တၢင်ႇပိင်းၺၢပ်ႈ ၸိူင်ႉၼႆႁွင်ႉဝႃႈဝူဝ်း ၸိူင်ႉၼႆႁွင်ႉဝႃႈၵႂၢႆး ၸိူင်ႉၼႆႁွင်ႉဝႃႈၽူႈယိင်း ၸိူင်ႉၼႆႁွင်ႉဝႃႈၽူႈၸၢႆး ပဵၼ်သတ်ႉတဝႃႇတဵမ်ပိုၵ်းၼေႃႈ 31 ၶူင်းၼၼ်ႉလႄႈ ၶၢမ်ႇတုၵ်ႉၶယူႇၼႆႉ ပဵၼ်ယူႇလိၼ်ၼမ်ႉၾႆးလူမ်းၼႆႉ တင်းမူတ်းတင်းသဵင်ႈယဝ်ႉ။ လိၼ်လူမ်းၾႆးသၢမ်ဢၼ်ၼၼ်ႉ သိုဝ်ႈၽႂ်ႁဵင်းမၼ်း ၸုင်ႇတဵမ်တၼ်း လၢႆၽၼ်းတၢင်ႇပိင်းၺၢပ်ႈဢႃႈ။ ယဝ်ႉၵမ်းၼႆႉ လႄႈၵေႃႈဝႃႈမႃးၼႆႉ ႁူႉၸၵ်းယဝ်ႉ ဢဝ်ၸွမ်းဝႃႈ ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃးၼႆႉ ပဵၼ်မႃး တူဝ်လႄႈၸႂ် တူဝ်ၼၼ်ႉႁွင်ႉဝႃႈယုၵ်ႈ ၸႂ်ၼၼ်ႉႁွင်ႉဝႃႈၼၢမ်ႇ။ ၶၼ်ႇထႃႇႁႃႈပႃး ယုၵ်ႈၼၢမ်ႇတႄႉၼႆႉ ယၢင်ႈယဝ်ႉ ယၢင်ႈယဝ်ႉ။ ဢၼ်ယၢင်ႈလူင်းၵႂႃႇပဵၼ်ရူႇပၶၼ်ႇထႃႇ ယၢင်ႈယဝ်ႉ။ လီဢမ်ႇလီၼၼ်ႉ ဝေႇတၼႃႇၶၼ်ႇထႃႇ ယၢင်ႈယဝ်ႉ။ ဢၼ်ၶၢမ်ႇၸႃး ဢၼ်တွင်းႁူႉၼၼ်ႉ ပဵၼ်တဵင်ႇၺႃႇၶၼ်ႇထႃႇ ႁူႉဝႃႈမၼ်းယၢင်ႈၵႂႃႇၼၼ်ႉ ႁူႉဝႃႈမၼ်းၸုၵ်းမၼ်းၵိုတ်းၼၼ်ႉ ႁူႉမၼ်းတူင်ႉၼၼ်ႉ ဢၼ်တွင်းဝႆႉၼၼ်ႉ ႁွင်ႉဝႃႈ သိင်ႇၺႃႇၶၼ်ႇထႃႇ။ ဢၼ်ဢမၢတ်ႈသတိၼၼ်ႉ မၼ်းဢမ်ႇၸႂ်ႈသိင်ႇၺႃႇ မၼ်းပဵၼ်သတိၺၢၼ်ႇ ၺၢၼ်ႇပိင်ႇၺႃႇ။ ဢၼ်သေႃးသူၼ်းၼႆႉ မၼ်းယၢင်ႈၵႂႃႇၼၼ်ႉ ပဵၼ်သင်ႇၶႃႇရၶၼ်ႇထႃႇ ဢၼ်ႁူႉၸွမ်း ႁူႉၸွမ်း ဝိၺ်ႇၺႃႇၼၶၼ်ႇထႃႇ။ ၸိူင်ႉၼႆ ၸင်ႇဝႃႈ ၶၼ်ႇထႃႇႁႃႈဢၼ်ပဵၼ်မိူဝ်ႈၵၼ် ပေႃးတူၺ်းႁၼ်ဝိပသ်သၼႃႇဝႃႈ ပေႃးတူၺ်းတွင်းဢႃႈ ပေႃးၼႆ ပဵၼ်ဝိပသ်သၼႃႇတႄႉယဝ်ႉ။ ပေႃးမီးၵျၢင်ႉမၼ်း ၽၢႆႇပႃႈၼႃႈၼႆႉ ဝႃႈႁိုဝ် ပေႃးၼႆၸိုင် လိၼ်လူမ်းၾႆးသၢမ်ဢၼ် ၼမ်ႉၸပ်းပၼ် ပွင်ၵၼ်ပဵၼ်သီႇထၢတ်ႈ ဢဝ်ႁူဝ်တေႃႇတိၼ် တိၼ်တေႃႇႁူဝ် ပဵၼ်တူဝ်သၼ်ႇတၢၼ်ႇတြၢပ်ႈ ယုၵ်ႉၼၢမ်ႇၸုပွင်း တိုၵ်ႉႁူမ်ႈလွင်ႈ ၸူးၵျွင်းထွၵ်ႇတႅၼ်းထၢပ်ႈ သိုဝ်ႈၽႂ်ႁဵင်းမၼ်း ၸုင်ႇတဵမ်တၼ်း လၢႆၽၼ်းတၢင်ႇပိင်ႇၺႃႇ ပေႃး ဢမ်ႇမႆႈမီးၵျၢင်ႉမၼ်း ဝႃႈႁိုဝ်လႃႇ။ ပႃႈၼႃႈပႃႈလင် ယႃႇဝူၼ်ႉသင် ၼႂ်းၵၢင်တွင်ႉတႅင်ႇမၢတ်ႈဝႃႈ။ ဢဝ်ၵႃႈၼႆႉၵႂႃႇၼႆႉ ပဵၼ်ၼီႈၵျၢင်ႉ ၵျၢင်ႉႁႂ်ႈပေႃးပူၼ်ႉႁေ ၼႂ်းသတ်ႉတဝႃႇၼၼ်ႉၼႆႉ 31 ၶူင်းၼႆႉ ဢဝ်ၼႆႉႁဵတ်းယဝ်ႉ။ မႃးဢဝ်ၶၼ်ႇထႃႇပႃး ယုၵ်ႉၼၢမ်ႇတြႃးလူင်ၼႆႉ မႃးႁဵတ်းပၵ်းပိူင်ႁေလႄႈ တေဢဝ်သတိတြႃးတွင်းသႂ်ႇ ပေႃးၼႆၸိုင် ၵႃႈၼႆႉၼႆႉ တေပူၼ်ႉမၼ်းၼႃႇ တေပူၼ်ႉမၼ်းၼႃႇ ၼၼ်ႉလႄႈ 31 ၶူင်းၼႆႉ သူၵေႃႈႁဝ်းႁႃးၵူႈၵေႃႉၼႆႉ ပေႃးလိူဝ်သေလွင်ႈဢၼ်ၵျၢင်ႉၵမ်ဝိပသ်သၼႃႇၼႆႉ ႁႂ်ႈပူၼ်ႉၼႂ်းၼႄႇ 31 ၶူင်းၼႆႉ ဢီႈသင်ၵေႃႈ ဢမ်ႇလွတ်ႈလႆႈ၊ ၵႃႈသင်ၵေႃႈ ဢမ်ႇလွတ်ႈလႆႈ၊ ႁဵတ်းတႃႇၼႃႉၵေႃႈ ဢမ်ႇလွတ်ႈလႆႈ၊ ၵမ်သိၼ်သီႇလၵူၺ်းၵေႃႈ ဢမ်ႇလွတ်ႈလႆႈ၊ ႁဵတ်းသမထၵူၺ်းၵေႃႈ ဢမ်ႇလွတ်ႈလႆႈ။ ဝိပသ်သၼႃႇတြႃးၼႆႉၵွၼ်ႇ၊ ဝိပသ်သၼႃႇတြႃးၼႆႉၵွၼ်ႇ၊ ဢၼ်ၶၼ်ႇထႃႇႁႃႈပႃး ပဵၼ်မိူဝ်ႈၵၼ် ပေႃးတူၺ်းႁၼ်ဝိပသ်သၼႃႇ ၼၼ်ႉၼႃႇ၊ ႁူမ်ႈၵၼ်ပဵၼ်လူႉ ပေႃးႁၼ်ႁူႉ ပွင်သုၺၢၼ်ႇဝိၵ်ႉၸႃႇ ပေႃးႁၼ်ႁူႉၸွမ်း ပေႃးလႆႈပဵၼ်ဝိၵ်ႉၸႃႇၺၢၼ်ႇတႄႉယဝ်ႉ ယၢင်ႈယဝ်ႉၸႃႉ ၵမ်းၼႆႉ ၼီႈၵျၢင်ႉမၼ်းၼႆႉ ဝႃႈႁိုဝ်လႃႇ ပေႃးၼႆဝႃႈ ပႃႈၼႃႈပႃႈလင် ယႃႇဝူၼ်ႉသင် ၼႂ်းၵၢင်တွင်ႉတႅင်ႇမၢတ်ႈ ၼေႃႈ။ ပႃႈၼႃႈပႃႈလင် ယႃႇဝူၼ်ႉသင် ၼႂ်းၵၢင်တွင်ႉတႅင်ႇမၢတ်ႈ ယၢင်ႈယဝ်ႉ ယၢင်ႈယဝ်ႉ ႁွတ်ႈယဝ်ႉ ၸုၵ်းယဝ်ႉ ၸုၵ်းယဝ်ႉ ဝၢႆႇယဝ်ႉ ဝၢႆႇယဝ်ႉ ယၢင်ႈယဝ်ႉ ယၢင်ႈယဝ်ႉ။ ဢသၢၵ်ႈမီးၵႂႃႇ မိူဝ်ႈၼင်ႈၵေႃႈၼင်ႈ ဢဝ်ဢမၢတ်ႈသတိတြႃး ၶႂ်ႈၼင်ႈယဝ်ႉ ယဝ်ႉ ဢဝ်မႃးၺႃးပိတ်ႉၸုပၼ်ႇ ၽွင်းပိတ်ႉၸုပၼ်ႇ ၽွင်းပိတ်ႉၸုပၼ်ႇ ပေႃးၸိူင်ႉၼၼ်ၼၼ်ႉ ပေႃးၼႆၸိုင်ၼႆႉ ပဵၼ်ၼီႈၵျၢင်ႉၵမ် တႃႇတေလွတ်ႈၼႂ်းၼႄႇ 31 ၶူင်းယဝ်ႉ။ ပေႃးလိူဝ်သေၼီႈၵျၢင်ႉၵမ် ၼိူဝ်ၶၼ်ႇထႃႇပႃး ယုၵ်ႉၼၢမ်ႇတြႃးၼႆႉ ဢၼ်လွတ်ႈလႆႈၼႂ်းၼႄႇ 31 ၶူင်းၼႆၸိုင် ဢမ်ႇလွတ်ႈလႆႈ ဢမ်ႇလွတ်ႈလႆႈ။ ႁဵတ်းသမထၵေႃႈ ဢမ်ႇလွတ်ႈလႆႈ၊ ၵမ်သိၼ်သီႇလၵေႃႈ ဢမ်ႇလွတ်ႈလႆႈ၊ ဝူၼ်ႉဢဝ်ၵေႃႈ ဢမ်ႇလွတ်ႈလႆႈ၊ ၸဵၼ်းၸႃးဢဝ် ၶႆႈၸႂ်ဢဝ်ၵေႃႈ ဢမ်ႇလွတ်ႈလႆႈ၊ မေႃသွၼ်လိၵ်ႈပိတၵတ်ႈသၢမ်ၵွင်ၵေႃႈ ဢမ်ႇလွတ်ႈလႆႈ။ ပေႃးဢမ်ႇသွၼ်ယဝ်ႉ ဝႃႈၼႆ မႃးၵျၢင်ႉဢၼ်ၼီႈမၢတ်ႈတွင်း ဢမၢတ်ႈသတိတြႃး တွင်းၼိူဝ်ယုၵ်ႉတြႃး ၼိူဝ်ၼၢမ်ႇတြႃးၼႆႉ ပေႃးၼႆၸိုင် ဢၼ်ၼႆႉၵွၼ်ႇ ၸင်ႇလႆႈပူၼ်ႉၼႂ်းၼႄႇ 31 ၶူင်းယဝ်ႉ။ ပေႃးဢမ်ႇပူၼ်ႉၼႂ်းၼႄႇ 31 ၶူင်းၵေႃႈ ပဵၼ်ၼႂ်းၼႄႇလေႃးၵၵူၺ်းယဝ်ႉ။ ၼႄႇ 31 ၶူင်းၼႆႉ ႁွင်ႉလေႃးၵယဝ်ႉ။ ပေႃးလေႃးၵၵေႃႈ ပဵၼ်လေႃးၵ၊ ပေႃးလေႃးၵုတ်ႉၵေႃႈၼႆ လေႃးၵုတ်ႉတရႃႇ လေႃးၵုတ်ႉတရႃႇ ၵူၼ်းပေႃးယၢမ်ႈသွၼ်သၢင်းၵျူဝ်ႇ ပေႃးၼႆတႄႉ တေႁၼ်ထိုင်ဢႃႈ။ လေႃးၵဢုတ်ႉတရႃႇ ပဵၼ်ၼႆၼႆႉၼေႃႈ။ လေႃးၵုတ်ႉတရႃႇ လေႃးၵၵီႈတူဝ်ၼၼ်ႉ ၶႂၢင်းႁေဢဝ် ပေႃးၼႆ ပဵၼ်ပုၵ်ႈၸၢပ်ႈဝႆႉ၊ ဢဝ်ၵိုတ်းၵဝႆႉ ဢၼ်တိုတ်ႉၵၵီႈတူဝ်ၼၼ်ႉ ပေႃးၼႆ လေႃး ပဵၼ်ဢုဝႆႉယဝ်ႉ။ လေႃးၵုတ်ႉတရႃႇ မႃးသႃႇၼႃႇလူးလူး လေႃးၵဢုတ်ႉတရႃႇ ပူၼ်ႉၼႄႇလေႃးၵ။ ပေႃးပူၼ်ႉၼႄႇလေႃးၵ မီးၵႃႈလႂ်ၼႆ ၽၢႆႇပႃႈပုၼ်ႉလေႃးၵၼၼ်ႉ ႁူဝ်ၽႅတ်ႈၵၢၼ်းၵူၼ်း ၽၢႆႇပႃႈပုၼ်ႉလေႃးၵ မီးသင် မီးၼိပ်ႉပၢၼ်ႇၵူၺ်းယဝ်ႉ။ ၵႃႈဢမ်ႇပႆႇပူၼ်ႉၼႂ်းၼႄႇလေႃးၵ ပေႃးၼႆၸိုင် ၸၢတ်ႈၸၢတ်ႈပၢၼ်ပၢၼ် ၶၢမ်ႇတုၵ်ႉၶတုၵ်ႉၼဵတ်ႈ လိူဝ်ၸႂ်လိူဝ်ၶေႃး ၸႃႇတိတုၵ်ႉၶ သရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ ၼင်ႇတႃႇတေလွတ်ႈပူၼ်ႉမၼ်း လွတ်ႈလႆႈလႃးလႃး။ တိုၼ်းၶမ်ယူႇၼႂ်း ဢၼ်ၶၢၼ်ၸႂ်လူင်ၼႆႉ လွၼ်ႉလွၼ်ႉ ယုၵ်ႉၼၢမ်ႇမီးၵႃႈလႂ် ၶၢၼ်ၸႂ်မီးၵႃႈၼၼ်ႉၼေႃႈ။ ယုၵ်ႉၼၢမ်ႇမီးၵႃႈလႂ်ၵေႃႈ ၶၢၼ်ၸႂ်မီးၵႃႈၼၼ်ႉၼႃႇ။ ၸႂ်ၶႂ်ႈမီးၵႃႈလႂ်ၵေႃႈ ၶၢၼ်ၸႂ်သမ်ႉမႃးၵႃႈၼၼ်ႉၼႃႇ။ တမုတ်ႉတိယသဵတ်ႈၸႃႇလႄႈ တုၵ်ႉၶသဵတ်ႈၸႃႇၼၼ်ႉ ပဵၼ်မႃးၵႃႈၼၼ်ႉ တိၵ်းတိၵ်း မၼ်းယၢမ်ႈဝႃႈႁေ ပေႃးၵႂႃႇဝႃႈ ၼီႈၵျၢင်ႉမၼ်းၼႆႉ ပႃႈၼႃႈပႃႈလင် ယႃႇဝူၼ်ႉသင် ၼႂ်းၵၢင်တွင်ႉတႅင်ႇမၢတ်ႈ ပေႃးၼႆၸိုင် တူၺ်းယဝ်ႉ ႁၼ်ယဝ်ႉ ယုၵ်ႉယဝ်ႉ ယိုၼ်းယဝ်ႉ။ တင်းပေႃးယုၵ်ႉၵေႃႈယုၵ်ႉတႄႉ ပေႃးယိုၼ်းၵေႃႈယိုၼ်းတႄႉ တင်းမိုဝ်းဢၼ်ႁဝ်း တင်းဢၼ်ၸႂ်သတိဢၼ်ႁဝ်း ဢမၢတ်ႈသတိတြႃးၼႃႇ ဢွၵ်ႇၼွၵ်ႈလူင်းၵႃႈတီႈမိုဝ်းၼၼ်ႉ ယိုၼ်းယဝ်ႉ ထီႉယဝ်ႉ ယိပ်းယဝ်ႉ မၼ်ႈယဝ်ႉ လႆႈယဝ်ႉ ယုၵ်ႉယဝ်ႉ ၼၵ်းယဝ်ႉ ၵိုတ်းယဝ်ႉ ၵိုတ်းယဝ်ႉ ၶႂ်ႈဢဝ်မႃးယဝ်ႉ ဢဝ်မႃးယဝ်ႉ ႁွတ်ႈယဝ်ႉ ၵိုတ်းယဝ်ႉ ယွၼ်ႇလူင်းယဝ်ႉ ထိယဝ်ႉ ၶႂ်ႈၽႃႈယဝ်ႉ ၽႃႈယဝ်ႉ ငၢဝ်းယဝ်ႉ ယုၵ်ႉၶိုၼ်ႈယဝ်ႉ ဢဝ်မႃးယဝ်ႉ ပေႃးဢဝ်ႁၢမ်ႈထီႇၵေႃႈ ပေႃးႁဝ်းၽႃႈမိူဝ်ႈၼၼ်ႉ ႁဝ်းတိုၵ်ႉငႃပဝ်ႇၼၼ်ႉ တေလႆႈတူၺ်းၸွမ်း မိူဝ်ႈၽွင်းပိတ်ႉၸုပၢၼ်ႇ ၽွင်းပိတ်ႉၸုပၢၼ်ႇၼၼ်ႉ ပေႃးႁဝ်းဢမ်ႇဝူၼ်ႉသင် ဝႃႈၼႆ ပႃႈၼႃႈပႃႈလင် ယႃႇဝူၼ်ႉသင် ၼႂ်းၵၢင်တွင်ႉတႅင်ႇမႃးတူဝ် ပေႃးတွင်းဢတိၼၵၢၼ်မၼ်း ၵၢင်မၼ်း ပေႃးၼႆ ဢၼ်ၼႆႉ လေႃးၵုတ်ႉတရႃႇမၢင်ႇ ပဵၼ်မႃးၵႃႈၼႆႉၵမ်းလဵဝ်ယဝ်ႉ။ ပုၼ်ႉၼႄလေႃးၵ ဢၼ်ဝႃႈ ဢၼ်ပူၼ်ႉဢၵတိၼၼ်ႉၵမ်းလဵဝ် တီႈၸႂ်မႃးၸႂ်တွင်းၼၼ်ႉယဝ်ႉ ယၢင်ႈယဝ်ႉ ယၢင်ႈၼႆၼႆႉလႄႈသင် သေတီႈ သေတီႈၼိုင်ႈ ဢေႇၵေႃးထမ်ႇမေႃး တြႃးဢၼ်လဵဝ်ၼၼ်ႉၵွႆး တြႃးဢၼ်လဵဝ်ၼၼ်ႉၵွႆး ပူၼ်ႉၼႂ်းၼႄလေႃးၵၼႆႉ သင်ပူၼ်ႉပႅတ်ႈၵတိၼၼ်ႉၼၼ်ႉ ၼင်ႇၵဝ်ႇယဝ်ႉ ပူၼ်ႉပႅတ်ႈၵၼ်ၼၼ်ႉၼၼ်ႉ ၼင်ႇၵဝ်ႇယဝ်ႉ ဝႃႈ လေႃးၵၼိပ်ႉပၢၼ်ႇၼႆႉၵေႃႈ ထူပ်းမႃးၵၼ်ၼၼ်ႉၼႃႇ။ ယဝ်ႉ ယၢင်ႈယဝ်ႉလႄႈ ဢၼ်တွင်းသႂ်ႇ တွင်းသႂ်ႇၼၼ်ႉ ၸႂ်ယိၼ်းသႂ်ႇ ဢၵျႃႉၵျိူၵ်ႈ တၢင်ႇပိူင်ၵေႃႈဢမ်ႇမီး၊ ၸႂ်လမ်ၸႃႉၸဵတ်ႈ ဢမ်ႇလီ တၢင်ႇပိူင်ၵေႃႈဢမ်ႇမီး။ သမ်ႉဝႃႈမီးမႃးၵေႃႈ တွင်းသႂ်ႇ ဢမ်ႇလီဢဝ် ဢမ်ႇလီဢဝ်ယႃႈပႅတ်ႈသေ သမ်ႉဝႃႈသတိတြႃးသႂ်ႇသေ ပဵၼ်မႃးဝိၵ်ႉၸႃႇ ၸင်ႇဝႃႈ ၼႆလႄႈ မေႃးႁ ဢၼ်ဢမ်ႇႁူႉၼႆႉၵေႃႈမီး ႁူႉသႂ်ႇ ႁူႉသႂ်ႇၵၼ်ၼၼ်ႉ ပေႃးၼႆ ပုတ်ႉတရႃႇ လုၵ်ႉပူၼ်ႉပႅတ်ႈ ၼိုင်ႈၵမ်းၼိုင်ႈၵမ်း လႅပ်ႈၶဵတ်းလႆႈတူၺ်း မဵတ်ႉၸိတမိၵ်ႈ ၸူဝ်ႈၽႃႉမႅပ်ႈၶႅပ်းတႃ ၼိုင်ႈၵမ်းၼိုင်ႈၵမ်း ၸူဝ်ႈလပ်းတႃ မိုၼ်းတႃၼၼ်ႉ ပေႃးၼႆ ဝီႇၸႂ်ၼႆႉ မိူဝ်ႈၶႃႈဝႃႈ ဢွၼ်ထွမ်ႇလိၵ်ႈၼႆႉ ၸေႇတၼႃႇ လေႃႉလူပၼ်ၼၼ်ႉၼႃႇ ၽူၼ်ဢတိတ ၽူၼ်ၵသရၼ ၽူၼ်ၵုဝိသေႇသ ၽူၼ်ၸဝ်ႈ တြႃးလဝေႇသၼ်ႇ ၸၵ်ႉၶု ၺၢၼ်ႇတမ်ႇ တိသၼ်ႇတမ်ႇ တိရၼ ဝုတ်ႉထေႃး သေႃး ၵႂႃႇၸဵတ်းၵမ်း မၼ်းၶမ်ႈဝၢၼ်ႁေႃးၼၼ်ႉၼႃႇ သေႃး တတႃႇလူင် တတႃႇလူင် သွင်ၵမ်း မၼ်းၵေႉၶိုၼ်ႈတူၺ်းလူင် မၼ်းသွင်ႇၶိုၼ်ႈဝႆႉ မၼ်းၶိုၼ်ႈတူၺ်းၶိုၼ်ႈတၢင်းလင် သၽေႃးတႄႉ မိူၼ်ၸိူင်ႉပုၵ်ႉၵူဝ်ႇလႆႈတြႃး ဢၼ်သင်ႇၵျၢင်ႇပၸ်ႉၸဝေႉၶၼႃႇ ဢုပမႃႇၼၼ်ႉ ပဵၼ်ၼၼ်ၼၼ်ႉယဝ်ႉ။ တတႃႇလူင် သွင်ၵမ်းၼၼ်ႉ မၼ်းၵေႉၶိုၼ်ႈတူၺ်းဝႆႉ မိူၼ်ၼၼ်ယဝ်ႉ ယုၵ်ႉၼိုင်ႈၵမ်း ယိုၼ်ႈၼိုင်ႈၵမ်း ယိပ်းၼိုင်ႈၵမ်း ပွႆႇၼိုင်ႈၵမ်း ၽႃႈၼိုင်ႈၵမ်း တုင်ႉၼိုင်ႈၵမ်း ယၢင်ႈၼိုင်ႈၵမ်း ယေႃႉၼိုင်ႈၵမ်း ၵူႈသမ်ႇၵူႈပိူင်ၼၼ်ႉ ပေႃးၼႆ ၵႃႈတီႈၼၼ်ႈ ပေႃးဢဝ်မႃးသတိတြႃး တွင်းသႂ်ႇ တွင်းသႂ်ႇ ဢၼ်ဢမ်ႇႁူႉၼၼ်ႉၵေႃႈ ႁူႉပႅတ်ႈသေယဝ်ႉဢႃႈ။ လေႃးၽၵေႃႈ ဢမ်ႇတၼ်းပဵၼ်၊ တေႃးသၵေႃႈ ဢမ်ႇတၼ်းပဵၼ်၊ မေႃးႁၵေႃႈ ဢမ်ႇတၼ်းပဵၼ် ၼႆယဝ်ႉ။ ဢုတ်ႉတရႃႇၼႆႉ ပဵၼ်ၼိုင်ႈၵမ်းၼိုင်ႈၵမ်း တႃႇတႅင်ႇၵႃႉ တႃႇတႅင်ႇၵႃႉ။ ယဝ်ႉ မိူဝ်ႈၼႆႉ တၵႃႇတၵႃႇမၶဝ် ၶၢမ်ႇသိၼ်မိူဝ်ႈၵႆႈၼၼ်ႉ တမ်ႇပတဝိရတိဝႃႈ တမႃႇတႃႇၼဝိရတိဝႃႈ တမ်ႇပတဝိရတိဝႃႈ တမုၵ်ႉသေတဝိရတိဝႃႈ လွင်ႈပႄႇ ပႃႇၼႃႇတိပႃႇတ ဝေႇရမၼီႇ သိၵ်ႉၶႃႇပတၼ်ႇ သမႃႇတိယႃႇမိ ဢမ်ႇဢဝ်ပိူၼ်ႈတၢႆ ဢမ်ႇလၵ်ႉၶူဝ်းၶွင်ပိူၼ်ႈ ဢမ်ႇၽိတ်းၵႃႇမေႇသု ဢမ်ႇၵိၼ် ဢမ်ႇပႅၼ်ႇလႅၼ်ၽႂ် ဢမ်ႇၵိၼ်လဝ်ႈမဝ်းၵမ် ၶႃႈဢမႃႉၽၢၼ်း ၵႄႈၵႂၢင်ၽႂ်မၼ်းယဝ်ႉ ဝႃႈဢဝ်သႃႇမိၺႃႉၵူၺ်း။ ၵွပ်ႈပိူဝ်ႈပဵၼ်သႃႇမိၺႃႉၵူၺ်းလႄႈ တႄႇဝႃႈ တမႃႇတႃႇၼဝိရတိ တႃႇမၢၼ်ႇၵူၺ်း ယူႇယူႇၵူၺ်း မၼ်းၶၢတ်ႇႁႃႉ ၵိလေႇသႃႇၶၢတ်ႇႁႃႉ ဢမ်ႇၶၢတ်ႇလႆႈ။ ဢၼ်ၶၢတ်ႇလႆႈ ၶၢတ်ႇၵႃႈလႂ်ၼႆ ၶၢတ်ႇတီႈတမ်ႇပတဝိရတိယဝ်ႉ။ တမ်ႇပတဝိရတိ တြႃးသၢမ်ပႃးၼၼ်ႉ ပေႃးၼႆၸိုင် ယၢင်ႈယဝ်ႉ ယၢင်ႈယဝ်ႉၼႆ ၼိုင်ႈၵမ်း ၼိုင်ႈၵမ်းဢၼ်ၼၼ်ႉ ၵိလေႇသႃႇၼႆႉ ၶၢတ်ႇၵႂႃႇ ၶၢတ်ႇၵႂႃႇ ယဵၼ်ၵႂႃႇ ယဵၼ်ၵႂႃႇ မၼ်းပဵၼ်တူဝ်ဢၼ်ဝႃႈ ဢႃႇတႃႇပိ ၵိလေႇသႃႇ ဝုပုပ္ပၼ်ႇသေတ တေႃး ထမ်ႇမေႃး တြႃးႁူႉ ပဝုတ်ႉသတိ သေႃးတိ တြႃးၼႆႉ ပေႃးဢဝ်မႃးသတိတြႃး တွင်းသႂ်ႇ တွင်းသႂ်ႇတီႈၼိူဝ်ယုၵ်ႉတြႃး တီႈၼိူဝ်ၼၢမ်ႇတြႃး ဢၵျွင်းဢၵျူဝ်းသွင်ဢၼ်ၼၼ်ႉ ၵႃႈသေၼၼ်ႉ ၽွင်းပိတ်ႉၸုပၢၼ်ႇ ၽွင်းပိတ်ႉၸုပၢၼ်ႇမၼ်း ၵိလေႇသႃႇၼႆႉ တၢႆၵႂႃႇ တၢႆၵႂႃႇ တၢႆၽင်းၵႂႃႇ တၢႆၽင်းၵႂႃႇ ၸိူဝ်ႉမၼ်းဢမ်ႇၵႄႇလႆႈ။ ပေႃးၸိူဝ်ႉမၼ်းဢမ်ႇၵႄႇလႆႈ ပဵၼ်ၸႂ်ဢီႈသင်ဝႆႉၵႃႈတီႈၼၼ်ႈ ပေႃးၼႆ ၸႂ်မၼ်းပဵၼ်ဝႆႉ တြႃးဢီႈသင်ဢၼ်ၼႆႉ တြႃးၵိရိယႃႇၵူၺ်း တြႃးၵိရိယႃႇ ၵွပ်ႈပိူဝ်ႈပဵၼ်တြႃးၵိရိယႃႇလႄႈ ၸႂ်ဢရိ ၸႂ်ၵိရိယႃႇၼၼ်ႉ တေလႆႈဢဝ် ၸႂ်ၵိရိယႃႇၼႆႉ ပဵၼ်ၽြႃးရႁၼ်းတႃႇၶဝ် ၼိုင်ႈၵမ်း ၼိုင်ႈၵမ်း ဢၼ်ၼၼ်ႉ ၸႂ်ၵိရိယႃႇၼႆႉ တူၵ်းမႃး တူၵ်းမႃး ၸိူင်ႉၼင်ႇၽြႃးရႁၼ်းတႃႇၶဝ်ၸဝ်ႈပဵၼ်ၼၼ်ႉ လႆႈၼိုင်ႈၵႅပ်ႉ ၼိုင်ႈၵႅပ်ႉ တႃႇတႅင်ႇၵႃႉ တႃႇတႅင်ႇၵႃႉ ၵူၺ်းပဵၼ်ၼႂ်းၼႄလေႃးၵ လေႃးၵၼိပ်ႉပၢၼ်ႇ ၸင်ႇဝႃႈၼႆဢႃႈ။ သင်ၸိူဝ်ႉဝႃႈ ၵျၢင်ႉၵႂႃႇ ၵျၢင်ႉၵႂႃႇ ဢႃးထုၵ်ႉၵႂႃႇ ဢဝ်ၼိၼႃႇပၵ်းပိူင် ဢၼ်ၼႆႉတႄႉ ႁဵတ်းၵႂႃႇ ႁဵတ်းၵႂႃႇ ပေႃးၼႆ ပုၵ်ႉၵူဝ်ႇၵမ်ႈၼမ်ၼႆႉ ႁၢမ်ႈလႆႈၸၢၼ်ႇၼေႃႈ။ ဢုပၸႃႇရ ဢပၼႃႇ ဢုပၸႃႇရၸၢၼ်ႇ ဢပၼႃႇၸၢၼ်ႇ ပေႃးဢုပၸႃႇရၸၢၼ်ႇ တိုၵ်ႉလိပ်း လိပ်းလႄႇ လိပ်းလႄႇ တၢင်းၼွၵ်ႈ ၽုင်ႉပဵၼ်ၵမ်း ၵႂႃႇပဵၼ်ၵမ်း ၵႂႃႇပဵၼ်ၵမ်း ၸိူဝ်းၼၼ်ႉ ပဵၼ်မႃး လိပ်းလႄႇ လိပ်းလႄႇၼၼ်ႉ ပၼ်ႇဝႆး ပၼ်ႇဝႆးၼၼ်ႉ ပဵၼ်ဢုပၸႃႇရမၼ်းၼႃႇ။ ၸႂ်ၸိင်ႇတႄႉၼႃႇ ဢပၼႃႇယဝ်ႉ ပေႃးၼႆၸိုင် ယေႃးၵီႇၶဝ် ၵမ်ႈၽွင်ႈတႄႉ ၽၢႆႇသၢင်းၵျၢၼ်ႇ ပေႃးလႆႈပဵၼ်ႁၢင်ႈၼႆၵေႃႈ သမ်ႉပေႃးဢမ်ႇႁူႉသဵင်ၼူၵ်ႉသဵင်ၼူ သဵင်ၵူသဵင်ႁွင်ႉ ပေႃးဢမ်ႇတၼ်းငိၼ်းသင်ၸႃႉၵႂႃႇၼၼ်ႉၼႆ သင်ပေႃးၼႆ ပဵၼ်ၵႂႃႇၼႂ်းၼၼ်ႉမႃးယဝ်ႉ။ ၵႃႈတီႈၼၼ်ႈၼၼ်ႉ ႁဵတ်းၵႂႃႇ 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 ပေႃးၼႆၸိုင် သင်ၸိူဝ်ႉဝႃႈ ပႃႇရမီႇမၼ်းထိုင်မႃးၼႆ မၼ်းတေထိုင်တမုၵ်ႉသိတ ၼႆႉ ပဵၼ်မႃးၵႃႈၼၼ်ႉၼႃႇ။ ပဵၼ်တမုၵ်ႉသိတ။ ပေႃးပဵၼ်တမုၵ်ႉသိတၵႂႃႇယဝ်ႉ ပေႃးၼႆ ဢၼ်ၽၢႆႇၼႂ်းၵေႃႈဢမ်ႇႁူႉ ၽၢႆႇၼႂ်းၵေႃႈ တႄႉၼၼ်ႉ ၵႃႈၼၼ်ႉၼႃႇ ပေႃးႁၼ်မၼ်း ပေႃးႁူႉမၼ်းဢမ်ႇလႆႈ ပေႃးလႆႈမၼ်းဢမ်ႇႁူႉ တႄႉၼၼ်ႉ ပေႃးလႆႈမၼ်းဢမ်ႇႁူႉ ပေႃးႁူႉမၼ်းဢမ်ႇလႆႈ ပေႃးတွင်းသႂ်ႇ တွင်းသႂ်ႇ ပေႃးၼႆၸိုင် တမုၵ်ႉသိတဝိရတိ ဝႃႈ ပေႃးၶၢတ်ႇပုတ်းသုတ်းၵႂႃႇယဝ်ႉ ၶႅပ်း ပေႃးၼႆတႄႉ ၵျႃႉၸႂ်လီၼႃႇ ၽိူဝ်ႇၶိုၼ်းႁူႉမႃး မၼ်းပေႃးယဝ်ႉယဝ်ႉယဝ်ႉ ၵၢၼ်တႄႉမၼ်းၼႆႉ ၽိူဝ်ႇၶိုၼ်းႁူႉမႃးယဝ်ႉ ပေႃးၼႆၵေႃႈ ဢေႃႈ တီႈၵိူဝ်းလီၵေႃႈ ႁႂ်ႈၵဝ်လႆႈသႅင်လုၵ်ႈယဝ်ႉ ၵမ်းၼႆႉ လႆႈဢၽုတႃႇၼႃႇယဝ်ႉၼႆ မၼ်းၶိုၼ်းယုမ်ႇယမ်တီႈၸႂ်မၼ်း ၸႃႉၵႂႃႇၼၼ်ႉ ပေႃးၼႆ မႃးတူၺ်းလႄႈၵေႃႈ မၼ်းပိူင်ႈဢၼ်ႁဵတ်းမဵဝ်းၼၼ်ႉၼႆ ၼႂ်းၸႂ်မၼ်း တေႁူႉမႃးၵူၺ်းမၼ်းၼႆ။ ၸင်ႇဝႃႈ ဝိရတိသၢမ်ပႃး ဝိရတိသၢမ်ပႃး ပဵၼ်ယူႇတီႈယၢင်ႈ တီႈယိုၼ်း တီႈယုၵ်ႉ တီႈယိပ်း ဢဝ်လိၼ်လူမ်းၾႆးသၢမ်မၼ်း ၼမ်ႉၸပ်းပၼ် ပွင်ၵၼ်ပဵၼ်သီႇထၢတ်ႈ ဢဝ်ၼႆႉမႃးႁဵတ်းၵၢၼ်မႃးၼႆ တၢၼ်ႇပူၼ်ႉၼႄလေႃးၵၵေႃႈ ပဵၼ်မၼ်းယဝ်ႉ။ တၢၼ်ႇၶမ်ၼႂ်းၼႄလေႃးၵၵေႃႈ ပဵၼ်မၼ်းၼႆ ၸႃႉတႄႇၵၼ်ၼႆ ၼႆၵႂႃႇတင်းမူတ်းတင်းသဵင်ႈၼႆ ၸင်ႇဝႃႈ လွင်ႈၵျၢင်ႉတၢင်းၵမ်ၼႆႉ ၸင်ႇပေႃးၵျၢင်ႉၵႂႃႇ ၵျၢင်ႉၵႂႃႇ ႁဵတ်းၵႂႃႇ ႁဵတ်းၵႂႃႇ ပေႃးၼႆ မၼ်းသုတ်းလႆႈယူႇ ဢၼ်ဝၢင်းၽြႃးပဵၼ်ၸဝ်ႈႁေႃးဝႆႉ ထၢင်ႇထၢင်ႇသျႃးသျႃးယဝ်ႉ။ မိူဝ်ႈထုၵ်ႇၼၼ်ႉ ၸင်ႇဝႃႈ ပၼႃႇပလင် ယႃႇဝူၼ်ႉသင် ၼႂ်းၵၢင်တွင်ႉတႅင်ႇမႃး ၸင်ႇဝႃႈၼႆယဝ်ႉ။ တူဝ်တႄႉႁူႉၵွႆး သတိတွႆႇ တွင်းသွႆး ယႃႇၶၢတ်ႇပႅတ်ႈဝႃႈ။ တူဝ်တႄႉႁူႉၵွႆး ယၢင်ႈယဝ်ႉၼႆၵွႆး ဢၼ်ဝူၼ်ႉ ဢၼ်ယၢင်ႈၵႂႃႇၼႆႉပဵၼ် ဢၼ်ၶႂ်ႈယၢင်ႈၵႂႃႇၼႆႉပဵၼ်ၸႂ် ဢၼ်လႆႈယၢင်ႈၵႂႃႇၼႆႉပဵၼ်ရုပ်ႈ ယၢင်ႈၵႂႃႇလီဢမ်ႇလီၼႆႉပဵၼ်ဝေႇတၼႃႇၶၼ်ႇထႃႇ ဢၼ်တွင်းဢၼ်ၼႆႉပဵၼ်သိၺ်ႇၺႃႇၶၼ်ႇထႃႇ ဢၼ်သေႃးသူၼ်းမၼ်းယၢင်ႈၼႆႉ သင်ႇၶႃႇရၶၼ်ႇထႃႇ ဢၼ်ႁူႉၼႆႉပဵၼ်ဝိၺၢၼ်ႇၼၶၼ်ႇထႃႇ ၼၢမ်ႇၼၶၼ်ႇထႃႇ တြႃးလေးပႃး တင်းရုပ်ႈတြႃးဢၼ်ၼိုင်ႈ။ ပေႃးၼပ်ႉၸိူင်ႉၼႆ ပေႃးၼႆၸိုင် ပဵၼ်ၸဵၼ်းၸႃးယဝ်ႉ ပဵၼ်ဝူၼ်ႉယဝ်ႉ။ ပေႃးၵုမ်ႇဝူၼ်ႉယူႇ ပေႃးၼႆၸိုင် ဢမ်ႇလႆႈ ဢမ်ႇၶၢတ်ႇလႆႈ မၼ်းၶၢတ်ႇလႆႈ ၸင်ႇဝႃႈ ပၼႃႇပလင် ယႃႇဝူၼ်ႉသင် ၼႂ်းၵၢင်တွင်ႉတႅင်ႇမၢတ်ႈ တူဝ်တႄႉႁူႉၵွႆး သတိတွႆႇ တွင်းသွႆး ယႃႇၶၢတ်ႇပႅတ်ႈ။ ပေႃးတွင်းသွႆးယဝ်ႉ ၸိူင်ႉၼႆ ဢမ်ႇၶၢတ်ႇဢမ်ႇပႅတ်ႈ ပေႃးၼႆၸိုင် တေပဵၼ်ႁိုဝ်လႃႇ ပေႃးၼႆၸိုင် ပေႃးႁဵတ်းပိူင်ၼၼ် တၵ်းလႅင်းႁၼ် တၼ်ႇဢၼိပၢၼ်ႇထၢတ်ႈဝႃႈ။ ပေႃးႁဵတ်းပိူင်ၼၼ် တၵ်းလႅင်းႁၼ် တၼ်ႇဢၼိပၢၼ်ႇထၢတ်ႈ။ ၸိူဝ်းၵႂႃႇဝႃႈမႃးၼႆ သူၵဝ်ႁဝ်းဝႃႈ ၵူႈၵေႃႉ ၵူႈတိုၵ်ႉၵူႈတႃႇ ၸင်ႇဝႃႈ ၼီႈၼႃႇပၵ်းပိူင် ၸဝ်ႈသြႃႇတူင် ပဵၼ်ၸဝ်ႈမၢင်းၵုၼ်း တႄႇမႃး ၼႂ်းၵႃႈ လွင်ႈၵျၢင်ႉတၢင်းၵမ်ဢၼ်ၼႆႉၸိုင် သႅင်လူင်လုၵ်ႈၼႆႉ တူၵ်းထိုင်ပိုၼ်ႉမႁႃႇသမုတ်ႉတယႃႇပုၼ်ႉႁေယဝ်ႉ။ ၸဝ်ႈသြႃႇတူင်မၢင်းၵုၼ်းၼႆႉ ၵေႃႈလမ်လႆႈမႃး လမ်လႆႈမႃး ၸင်ႇမႃးပၼ်ႁဝ်းယဝ်ႉဢႃႈ။ ပၼ်တီႈလႂ်ဢႃႈ ပထမ ၸဝ်ႈသြႃႇတူင်မၢင်းၵုၼ်းၼႆႉ လႆႈမႃးႁေ တပႄးလူင်မၼ်းၸဝ်ႈ သြႃႇဢူးမျၢတ်ႈၵျေႃႇ တီႈသြႃႇဢူးမျၢတ်ႈၵျေႃႇၶဝ် ၼၼ်ႉပေႃးၼႆ ဢူႈသြႃႇၶုၼ်ထုၼ်း ၸဝ်ႈသြႃႇတူင်ဢႃႈ ၸိူဝ်းၼႆႉ ၸင်ႇၵႂႃႇဢဝ် ၼိၸေႇသေၵၢပ်ႈၵႃႈတီႈၼၼ်ႈႁေယဝ်ႉ ၵူႈတူၺ်းတြႃးတူဝ်ထူပ်းယုမ်ႇယမ် တဵမ်ထူၼ်ႈသေ မိူဝ်းပိဝ်ႉသႃႇၼႃႇမိူင်းတႆးလႃႈ ၶုၼ်ထုၼ်းဢိူၺ်း ၶိုၼ်ႈမႃး တင်းၸဝ်ႈသြႃႇတူင်လူင်ဢၢႆႈ ၸင်ႇမႃးတႅၵ်ႇႁႄႉၽႄႈၽိူဝ်းလၢမ်း မႃးပိဝ်ႉၸူႉႁဵတ်းသၢင်ႈသိုင်ႇတိူင်းမိူင်းလၢင်းၶိူဝ်း ပီပွင်းမၼ်းလႆႈၵႃႈႁိုဝ် 30 ပေႃးပၢႆၸိူဝ်းၼၼ်ႉ ပဵၼ်မႃးၼႆ 30 ပၢႆ ဢဵတ်းပၢႆသွင် ပၢႆၵႃႈႁိုဝ်ၼိုင်ႈၼႆႉ ပဵၼ်မႃးၸွမ်းႁူႉၼႆလႄႈ ၼႆ လုၵ်ႈၼွင်ႉပွင်ပၢႆတင်းမူတ်းတင်းသဵင်ႈ ဢၼ်လုၵ်ႈၸၢႆးလူင် မိူၼ်ၸိူင်ႉၼႂ်းဝၢၼ်ႈ ဝၢၼ်ႈႁၢတ်ႇၼမ်ႉသၢႆး မိူင်းပၼ်ႇႁိုဝ် ၼႃးၶၢၼ် မိူင်းၼၢႆးၼႆႉ ပဵၼ်လုၵ်ႈၸၢႆးလူင်ဢဝ်။ မိူၼ်ၸိူင်ႉႁဝ်းတင်းမိူင်းၼွင် ၸင်ႇပဵၼ်လုၵ်ႈၸၢႆးဢွၼ်ႇၼႆ သိုပ်ႇတၢမ်းလၢမ်းပွႃးပဵၼ်မႃး တႄႇၽႄႈၽိူဝ်းလၢမ်းၵႂႃႇ မိူၼ်ၸိူင်ႉပီၼႆႉ ဢၽွႆႉၶဝ် သမ်ႉယွၼ်းတွင်းပၢၼ်ႇလႆႈ ၽုၺ်ႇထႅင်ႈတိုၵ်ႉတႃၼႆ ပၼ်မိူဝ်ႈၼႆႉၼႆၸိုင် ႁဝ်းသြႃႇၼႆႉၵေႃႈ ပၼ်ဢၶႂၢင်ႉ တႃႇၽုၺ်ႇတိုၵ်ႉတႃၼၼ်ႉၸွမ်း ၸီးၵၢၼ်းမီးလၢၼ်း ပၵ်းပၵ်းပိူင်ပိူင်ၼၼ်ႉယဝ်ႉ ၽုၺ်ႇတႃၼႆလႄႈ တီႈမိူင်းၵဵင်းတုင် တီႈလွႆလႅမ်ၶဝ်ၼႆႉ တေတိုၵ်ႉတႃၵႂႃႇၼႆ ၵွပ်ႈပိူဝ်ႈမီးၼႃႇပၵ်းပိူင် မၼ်းမၢၼ်ႇၵၢၼ်ႇသိုဝ်ႈသႂ်တႄႉၼႆ သင်ၸိူဝ်ႉဝႃႈ မေႃႁေႃးလီလီ ဢၼ်ၵျႃႉႁဝ်းမုၼ်ၸဝ်ႈၼႆႉ ပေႃးၼႆ မီးၼမ်ၵျႃႉ ၶဝ်သမ်ႉဢမ်ႇႁတ်းႁေႃးၼႆ သြႃႇၶဝ်ၸိူဝ်းၼႆႉၼႃႇ ၶဝ်သမ်ႉဢမ်ႇႁေႃးၼႆ သြႃႇသုဢိၼ်ႇတႃႇၶဝ်ၼႆႉ ပေႃးႁေႃးမႃးဢွၼ်တၢင်းႁဝ်းၵွၼ်ႇဢေႃႈ ၸိူဝ်းၼႆႉ သြႃႇသုဢိၼ်ႇတႃႇၶဝ်ၸိူဝ်းၼႆႉၼႃႇ ႁေႃးမႃး ၼႆ ၵူႈတူၺ်းတြႃး မၼ်းပဵၼ်မႃးၼႂ်းႁၢင်ႈၼႂ်းတူဝ်ၸဝ်ႈၵဝ်ႇသေယဝ်ႉၼႆၵေႃႈ သမ်ႉၶႅၼ်းႁၼ်လီမႃးထႅင်ႈၼႃႇ ႁၼ်လီမႃးထႅင်ႈ ၸင်ႇဝႃႈ ပႃႈၼႃႈပႃႈလင် ယႃႇဝူၼ်ႉသင် ၼႂ်းၵၢင်တွင်ႉတႅင်ႇမၢတ်ႈဝႃႈ တူဝ်တႄႉႁူႉၵွႆး သတိတွႆႇ တွင်ႉသွႆး ယႃႇၶၢတ်ႇပႅတ်ႈ ပေႃးႁဵတ်းပိူင်ၼၼ် တၵ်းလႅင်းႁၼ် တၼ်းၼၼ်ႉ ၼိပ်ႉပၢၼ်ႇထၢတ်ႈ ပေႃးႁၼ်ၼိပ်ႉပၢၼ်ႇထၢတ်ႈယဝ်ႉ ပေႃးၼႆၸိုင် တႃႇတေယူႇသဝ်းၼႂ်းၼႄႇလေႃးၵၼႆႉ ပေႃးထိုင် ၸၼ်ႉသုတ်းၸၼ်ႉယဝ်ႉမၼ်း ပေႃးၼႆၸိုင် မၼ်းတေၼႄ မၼ်းတေယူႇယဝ်ႉၼႄ။ ၸၼ်ႉသုတ်းၸၼ်ႉယဝ်ႉ ဢမ်ႇထိုင်ႁေတႃႉၼႆၵေႃႈ ၵႃႈတီႈၼႂ်းမႁႃႇသေႃးတႃႇပၢၼ်ႇ ဢၼ်ဝႃႈၼႆႉ မၼ်းၸၢင်ႈလႆႈယူႇ မၼ်းၸၢင်ႈလႆႈယူႇ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ။ ပေႃးၶဝ်ၸဝ်ႈၵျူဝ်းၸႃးၵျၢင်ႉၵမ်ၼႆ တိုၼ်းလႆႈၼႆ ၽြႃးပဵၼ်ၸဝ်ႈတိုၼ်းႁေႃးဝႆႉ။ မိူဝ်ႈဢၼ် ၽႂ်ၵႆႉ ၸႃႇတိမိူင်းပၢၼ်ႇႁိုဝ် ပဵၼ်ၽႂ် ဢၼ်ဝႃႈ ပေႃးၽြႃးၼႆႉ တေၶဝ်ႈၼိပ်ႉပၢၼ်ႇၼၼ်ႉ သုၽၢတ်ႈ ၶလၢတ်ႈၶိူဝ်းသုၽၢတ်ႈၼၼ်ႉ ၸႂ်ႈတႄႉၼႃႇ ဝႃႈဝႆႉၼေႃႈ။ ၽြႃးပဵၼ်ၸဝ်ႈ တေၶဝ်ႈၼိပ်ႉပၢၼ်ႇလႄႈလႄႈဢႃႈ။ ဝၢႆးၼႃႇ ပေႃးတဵင်ႈၶိုၼ်းၸၢႆးၵမ်းၼိုင်ႈ တဵင်ႈၶိုၼ်းၵမ်းၼိုင်ႈ မၼ်းၼႆႉ ၽြႃးပဵၼ်ၸဝ်ႈ တေၶဝ်ႈၼိပ်ႉပၢၼ်ႇၼႆ မၼ်းသုၽၢတ်ႈၼၼ်ႉၵေႃႈ ၵသုၵ်ႉၵသၵ်ႉၼႆႉ လူင်းမႃး မၼ်းမိူဝ်ႈဢွၼ်ႁဵတ်းၼႆၵေႃႈ သုတ်းသဵင်ႈ သုတ်းသဵင်ႈ ယိုဝ်းသုတ်းသဵင်ႈၼႆၼႃႇ။ ၵႂႃႇမႃးတွင်းပၢၼ်ႇတီႈၽြႃးပဵၼ်ၸဝ်ႈ ၼင်ႇပျႃႉသၼႃႇ လွင်ႈတၢင်းမၼ်းၼၼ်ႉ လွင်ႈမၼ်းၶမ်ၸႂ်မၼ်းၼၼ်ႉ မၼ်းဝႃႈႁိုဝ် ၼႂ်းၼႄႇလေႃးၵၼႆႉ ၼႂ်းလေႃးၵတေႃႈလဵဝ်ၼႆႉ ၼႂ်းမိူင်းသႃႇဝတ်ႉထိၶဝ် တိတ်ႉထိတၵႃႇ တွမ်ႇၼၵရိ ၵေႃးတလ ၼႃႇတပုတ်ႉတ ၶဝ်ဢသၢၵ်ႈမီးၵႂႃႇၸိူဝ်းၼၼ်ႉၸိုင် ပဵၼ်သီႇၶဝ်တေဝႃႈ ၶဝ်ပဵၼ်ၸဝ်ႈၽြႃးလိပ်း ၸႂ်ႈတႄႉဢမ်ႇၸႂ်ႈတႄႉ။ ပေႃးၵျၢင်ႉၸိူင်ႉၶဝ်ၼႆဝႃႈ လႆႈမၵ်ႉၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇ ၸႂ်ႈတႄႉဢမ်ႇၸႂ်ႈတႄႉ ၶမ်ၸႂ်မၼ်းၼႆဢႃႈ။ ၼႂ်းၶမ်ၸႂ်တႃႉၵေႃႈ မၼ်းပဵၼ်ၵိုင်ႇၼၼ်ႉ မၼ်းၵေႃႈၵျၢင်ႉဢၼ်ၼၼ်ႉၼင်ႇၵဝ်ႇ။ တေမႃးတွင်းပၢၼ်ႇတီႈၽြႃးပဵၼ်ၸဝ်ႈၼႆႉ ၵိုင်ႉၵၢင်ႉမႃး ၶမ်ၸႂ်ၶမ်ၶေႃးမၼ်းမႃးဝူၼ်ႉ ပေႃးၸူဝ်ႈဝႃႈၼႆ ၸဝ်ႈၵေႃးတမၼႆႉ တေၶဝ်ႈၼိပ်ႉပၢၼ်ႇၼေႃႈလႄႈၼႆ သင်ႇၵေႃးတမၼႆႉ ပေႃးပူၼ်ႉၵႂႃႇၵေႃႈ တေထၢမ်ၵၼ်လႄႈလႄႈၼႆ ပဵၼ်ၼိူဝ်ၵဝ်ၵႂႃႇလူးၵွၼ်ႇၼႆ မၼ်းထဝ်ႈၼႆဢႃႈ မၼ်းထၢင်ႇ ၵမ်ႈၼမ်တႄႉ ထၢင်ႇဝႃႈပဵၼ်လုၵ်ႈဢုပၵႃးဝႃႈ သုၽၢတ်ႈၼႆႉ မၼ်းဢမ်ႇၸႂ်ႈသင် လုၵ်ႈဢုပၵႃးဢမ်ႇၸႂ်ႈ မၼ်းပေႃးယႂ်ႇၼႃႇယဝ်ႉ မၼ်းပေႃးထဝ်ႈၼႃႇယဝ်ႉဢႃႈ မိူဝ်ႈမႃးတွင်းပၢၼ်ႇတႄႉ ဢၼ်မိူဝ်ႈၵမ်းဢၼ်ၽြႃးပဵၼ်ၸဝ်ႈႁေႃးပၼ်ၼႆႉ သုၽၢတ်ႈလုၵ်ႈၼၢင်းသဝႃႇၼၼ်ႉ ၸိုဝ်ႈၼႆ ၼႂ်းၵျၢမ်းၵၼ်ႇ ၼိပ်ႉပႃႇၼပတိတမယုတ်ႉတၵႃႇထႃႇၼၼ်ႉ ၼႄဝႆႉၸိူင်ႉၼၼ်ယဝ်ႉၼႆႉ ပဵၼ်သုၽၢတ်ႈၵေႃႉႁင်းမၼ်း။ မႃးယဝ်ႉၼႆ ၵျၢမ်ႇလႆႈၶဝ်ႈမိုဝ်းသူႇထမ်ႇတေႃႇၽြႃးပဵၼ်ၸဝ်ႈ ဢၼၼ်ႇတႃႇၼႆႉၵေႃႈ ဢဝ်မိုဝ်းဢွၼ်ႇပၢင်ႉဝႆႉ ယႃႇၶဝ်ႈဝႆႉၵမ်း ၸဝ်ႈၵဝ်ႇသႅင်ၵဝ်ႇၶမ်းၵဝ်ႇ ၽြႃးပဵၼ်ၸဝ်ႈပၢင်ႇပၢၼ်းၼႃႇ ႁိူဝ်ႈမိူဝ်းၼႆႉၼႃႇယဝ်ႉယဝ်ႉ ၸဝ်ႈၵဝ်ႇတေၶႂ်ႈထၢမ်ၼႆၵမ်း သႅင်ၵဝ်ႇၶမ်းၵဝ်ႇ တေၵႂႃႇႁႂ်ႈၵမ်းၶႃႈ တေၵမ်းၼႆႉ ၶဝ်ႈဝႆႉၵမ်းၸဝ်ႈ ၽြႃးၸဝ်ႈႁိူဝ်ႈၼႃႇယဝ်ႉၼႆ ၸဝ်ႈဢၼၼ်ႇတႃႇ ပႂ်ႉဢဝ်မိုဝ်းဢွၼ်ႇပၢင်ႉဢူၵ်းဝႆႉ ႁႂ်ႈၵဝ်လႆႈၶႃႈလႆႈတွင်ႈထၢမ် တႄႉသၼႃႇၵဝ်ၶႃႈ။ ပေႃးဝႃႈၸဝ်ႈၵေႃးတမ မီးၼႆၵေႃႈ ၶႃႈတေတွင်ႈထၢမ်ၽႂ် ၽႂ်တေၽေသၢင်ႈမၼ်းၵေႃႈ ၶႃႈလႆႈ ၵေႃႈၶႃႈလႆႈတွင်ႈထၢမ်ၵေႃႈ ၽြႃးပဵၼ် ၸဵမ်မိူဝ်ႈလႂ်ၵေႃႈ ၸဝ်ႈၵဝ်ႇၵေႃႈဢမ်ႇထၢမ်။ တေႃႈလဵဝ်ၼႆႉ ၽြႃးပဵၼ်ၸဝ်ႈႁိူဝ်ႈၼႃႇပၢင်ႇပၢၼ်းၼႃႇယဝ်ႉ ၸဝ်ႈၵဝ်ႇသႅင်ၵဝ်ႇၶမ်းၵဝ်ႇ တေထၢမ်ၼႆၵမ်းၶႃႈၼႆ မိုဝ်းပၢင်ႉဢူၵ်းဝႆႉ။ ၵႂၢမ်းၼၼ်ႉ ပေႃးၽႅဝ်မိူဝ်းတီႈႁူ သူၺ်ႇၼႃႇတေႃႇမုၼ်ၶမ်းၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈၸင်ႇဝႃႈ ဢၼၼ်ႇတႃႇဢိူၺ်း ဢၼၼ်ႇတႃႇဢိူၺ်း သုၽၢတ်ႈၼၼ်ႉ မၼ်းၶႂ်ႈထၢမ်သင်ဢေႃႈ ႁႂ်ႈမၼ်းမႃးထၢမ်တႃႉ ပွႆႇမၼ်းၶဝ်ႈမႃးဢေႃႈတႃႉၼႆ။ ၵမ်းၼႆႉ ၽြႃးပဵၼ်ၸဝ်ႈ မိူဝ်ႈမိင်ႈတေႃႇပူင်ၸိူင်ႉၼႆၼႆႉ သုၽၢတ်ႈၸင်ႇပွႆႇသုၽၢတ်ႈၶဝ်ႈၵႂႃႇ။ ပေႃးၶုၵ်းၶဝ်ႈၵႂႃႇၼႆ မိူဝ်းတွင်ႈထၢမ်တီႈၽြႃးပဵၼ်ၸဝ်ႈၼေႃႈ ၵႂၢင်ႈၼႃႇတီႈၼႆႈၼႃႇ။ မိူဝ်ႈၶဝ်ႈထၢမ်တီႈၽြႃးပဵၼ်ၸဝ်ႈ ႁူဝ်ႁုပ်ႈၵႅပ်ႈၵိၼ်းမၼ်းဝႃႈ ၸိူင်ႉႁိုဝ်ၸိူင်ႉၼၼ်ဝႃႈ မိူဝ်ႈၵႆႈၼၼ်ႉ ၸင်ႇႁဝ်းႁေႃးဝႃႈ တေႃႈလဵဝ် ဢၼ်ပဵၼ်ယူႇၼႂ်းလေႃးၵၼႆႉ ၼၵရိၵေႃးတလ ၼႃႇထပုတ်ႉတ သီလ ၶဝ် တၵႃႇတွၼ်းၶဝ် ၸိူဝ်းၼၼ်ႉ တင်းမူတ်းတင်းသဵင်ႈ ၶဝ်ဝႃႈ ၶဝ်ပဵၼ်ၸဝ်ႈၽြႃးလိပ်း ၵျၢင်ႉတြႃးၶဝ်ၼၼ်ႉၼႃႇ ပဵၼ်ၼိပ်ႉပၢၼ်ႇ လႆႈၸဝ်ႈၽြႃးလိပ်းၼႆ တဵင်းသီးၶဝ်ၸိူဝ်းၼၼ်ႉ ၸွင်ႇၸႂ်ႈတႄႉတီႈၶႃႈႁိုဝ်ၼႆ။ ဢၼ်ၼႆႉ ၽြႃးပဵၼ်ၸဝ်ႈ မိင်ႈတေႃႇလူင် မိူဝ်ႈလႂ်ထိုင် ဢထမ်ႇတေႃႇၽြႃးပဵၼ်ၸဝ်ႈ တင်းၼမ် ၼႂ်းၵျၢမ်းၵၢၼ်ၼႆႉ ပႃႇလိတေႃႇ ပဵၼ်ၶပ်ႉပဵၼ်ၶိူဝ်းယဝ်ႉ။ ၽြႃးပဵၼ်ၸဝ်ႈၸင်ႇဝႃႈ သုၽတ်ႉတဢိူၺ်း သုၽတ်ႉတဢိူၺ်း တိၼ်ႇၽေႃႇယႃႇ တႃႇတေၽေၵႂၢမ်းမႂ်းၼႆႉ ၵဝ်ၽြႃးဢမ်ႇၽေဢဝ်၊ တႃႇတေတွပ်ႇၵႂၢမ်းမႂ်းၼႆႉ ၵဝ်ၽြႃးဢမ်ႇတွပ်ႇယဝ်ႉ။ ၵူၺ်းၵႃႈ မႂ်းသဵၼ်းၸႃးဢဝ်တႃႉ။ ပေႃးပဵၼ်ၸိူင်ႉၼင်ႇမႂ်းဝႃႈၼၼ် ၽႂ်ၵေႃႈပဵၼ်ၽြႃးၵႂႃႇသဵင်ႈ ၼႂ်းလေႃးၵၼႆႉ ၽႂ်ပႄႉတီႈယူႇလႆႈၵႃႈလႂ်။ ရႁၢၼ်းတႃႇၵေႃႈ တဵမ်ၵႂႃႇမူတ်း တေပႄႉမီးပဵၼ်တီႈယူႇတီႈၼင်ႈၵႃႈလႂ်။ ပေႃးလူဝ်ႇႁဵတ်းတြႃးၵဝ်ၽြႃးၼႆယဝ်ႉ ဢၼ်လႆႈမၵ်ႉၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇဢမ်ႇမီးၼႆ ၽြႃးပဵၼ်ၸဝ်ႈဝႃႈ။ ပေႃးလူဝ်ႇႁဵတ်းလွင်ႈၵျၢင်ႉတၢင်းၵမ်ၼႆႉၼႃႇ တြႃးဢၼ်ၵဝ်ၽြႃးၼႄပၼ်ၼႆႉ ဢၼ်လႆႈမၵ်ႉၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇၼၼ်ႉ ဢမ်ႇမီးယဝ်ႉၼႆ။ ၵမ်းၵွႆႁၢင်သုတ်းၼႆႉ ဝႃႈတီႈသုၽတ်ႉတပြႃႇပိုၵ်ႉၼၼ်ႉၼႆၵေႃႈ ဝႃႈၵႃႈၼႆႉ ႁဵတ်းၵမ်းၼိုင်ႈၼႆၼၼ်ႉ ၼႆဝႃႈ ဢိတ်ႉထ တေႃးသတိ ပိတ်ႉသႃႇ တေႃးသတိ ဢိတ်ႉထေႇဝ သုၽတ်ႉတ သမၼေႃး ဢိတ်ႉထ တုတိယော သမၼေႃး ဢိတ်ႉထ တတိယော သမၼေႃး ဢိတ်ႉထ ၸတုတ်ႉထေႃး သမၼေႃး တုင်ႇယ ပရပဝႃႇတ သမၼေႇၽိ ဢိမေႇႁိ။ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢဝ်ၵႂၢမ်းၶေႃႈၼႆႉ တွပ်ႇမၼ်းသုၽတ်ႉ သုၽတ်ႉတ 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 ဢိတ်ႉထေႇဝ ဢိတ်ႉထဢေႇဝ ဢိမ ၽယ ဢိတ ၼ တေႃးမျ ၼေႇတ လဵင်ႇ သမၼေႃး သေႃးတႃႇပၼ်ႇ ရႁၼ်ႇတိ လပတိယ ဢိတ်ႉထေႇဝ ဢိတ်ႉထဢေႇဝ တုပ္ပတ္တာ သုဘဒ္ဒာ ဣထေဝ ဣဒႃႇ ဧဝံ ဢပယႃႇ တ တ သာသနာတော်၌သာလျှင် ဒုတိယ နှစ်ယောက်မြောက်သော သာမန်တော် သက္ကတာက ရဟန်းသည် လပတိ ရ၏။ ဣထေဝ ဣဒႃႇ ဧဝံ ၼ ပယႃႇ သာသနာတော်များ၌သာလျှင် တတိယ သုံးယောက်မြောက်သော သာမန်တော် အနာဂံ ရဟန်းသည် လပတိ ရ၏။ ဣထေဝ ဣဒႃႇ ဧဝံ ဤငါဘုရား၏သာသနာတော်များ၌သာလျှင် သာမန်တော် အရဟတ ရဟန်းသည် လပတိ ရ၏။ ပရပဝါဒ ငါဘုရားသာသနာတော်မှတပါးသော အယူဝါဒရှိသောသူတို့သည် သာမဏေပိ သစ္စာလေးပါးမြတ်တရားကို သိပြီးသိရှင်း သိလက်ခံကုန်သော ဣငေႁိ သစ္စာလေးပါးမြတ်တရားကို သိပြီးသိရှင်း သိလက်ခံကုန်သော သာမဏေပိ မဂ္ဂထံ ဘုရားထံသို့ ဆိုအပ်သော တကြိမ်နှစ်ယောက်သော ရဟန်းတို့မှ သုည မရှိ လုံးလုံး သုံး ရှိကုန်၏။ မႆႈဢွၵ်ႇၼႂ်းသူၺ်ႇၶတ်းဝၢင်း တေႃႇသူၽႃႇမုၼ်ၶမ်း ၽြႃးပဵၼ်ၸဝ်ႈ တီႈဢၼ်ႁေႃးပၼ်သုၽတၶၢၼ်းၼၼ်ႉ၊ ႁေႃးပၼ်သုၽတၶၢၼ်းၼၼ်ႉ ၶၢၼ်းၼိပ်ႉပၢၼပတိသင်ႇယုတ်ႉတၵႃႇထႃႇ ပႃႇလိတေႃႇၼၼ်ႉ ၼႄမႃးဝႃႈၸိူင်ႉၼႆ။ ဝႃႈၸိူင်ႉႁိုဝ်ဝႆႉၼႆ ပေႃးပဵၼ်တႆးႁဝ်း ၸင်ႇဝႃႈႁေႃးတြႃးၵေႃႈ တႆးႁဝ်းၼႆႉ မၼ်းႁေႃးယၢပ်ႇတႄႉတႄႉ။ ၸင်ႇဝႃႈ ၽႂ်ၵေႃႈၶၢၼ်ႉႁေႃးၵေႃႈၶၢၼ်ႉႁေႃး၊ ႁဝ်းမုၼ်ၸဝ်ႈၼႆႉ မေႃဢမ်ႇၸႂ်ႈ၊ မၼ်းၵႆႉႁေႃးဝႆႉ မၼ်းၵႆႉႁေႃး မၼ်းမေႃ သဵင်ဢမ်ႇလီ သင်ဢမ်ႇလီဢႃႈ တေႃႈလဵဝ်ၼႆႉ ၶၢၼ်ႉၸႂ်ၵေႃႈ ၶၢၼ်ႉၸႂ်ၸႃႉၵေႃႈ ပဵၼ်ၵၢၼ်လီ ပဵၼ်ပႃႇရမီႇဢၼ်ၼိုင်ႈၼႆလႄႈ ၶတ်းၸႂ်ႁေႃးပၼ်ၸိူင်ႉၼႆၵေႃႈယဝ်ႉ။ ႁေႃးပေႃးဢမ်ႇၸၢင်ႈၵိုတ်းၸၢင်ႈလိုဝ်ႈၵႂႃႇ ၸိူင်ႉမိူင်းၵဵင်းတုင်ၼႆၵေႃႈ မၢင်ဝၼ်းၵေႃႈ သွင်သၢမ်ပွႆးလူးၵွၼ်ႇၼေႃႈ။ ပိူၼ်ႈၵေႃႈ ၶႃၶီႈမၼ်းတႄႉတႄႉလႆႈ ႁေႃးတႄႉတႄႉဝႃႈဝႃႈ ဢဝ်ၸိူင်ႉၼၼ်ၼႃႇ ၵၢၼ်ပဵၼ်လႆႈၼၼ်ႉၼႃႇ။ မၼ်းဝႃႈသင်ဝႆႉဝႃႈ သုၽတ သုၽတေႃး သုၽတ သုၽတေႃး ဣထေဝ ၼႂ်းသႃႇသၼႃႇၵဝ်ၽြႃးၼႆႉၵေႃႈယဝ်ႉ တမၼေႃး ဢၼ်ပဵၼ်ၼႂ်းသေႃးတႃႇပၼ်ႇ ဝႃႈၼၼ်ႉၸမ်ႉ လပတိ လႆႈယူႇယဝ်ႉ။ ၼႂ်းသႃႇသၼႃႇၵဝ်ၽြႃးၼႆႉၵေႃႈယဝ်ႉ သၵတႃႇၵၢမ်ႇ မၼ်းဝႃႈၼႆႉၵေႃႈ ပဵၼ်လႆႈယူႇယဝ်ႉ။ ၼႂ်းသႃႇသၼႃႇၵဝ်ၽြႃးၼႆႉၵူၺ်းယဝ်ႉ ဢၼႃႇၵၢမ်ႇ မၼ်းဝႃႈၼႆႉၵေႃႈ ပဵၼ်လႆႈယူႇယဝ်ႉ။ ၼႂ်းသႃႇသၼႃႇၵဝ်ၽြႃးၼႆႉၵူၺ်းယဝ်ႉ ရႁၢၼ်းတႃႇၼင်ႇၵေႃႈ ပဵၼ်လႆႈယူႇယဝ်ႉ။ ပရပဝႃႇတ ၼႃႇပယႃႇ သႃႇသၼႃႇတေႃႇ မတပႃးတေႃႇ ပေႃးလူဝ်ႇႁဵတ်းၼႂ်းသႃႇသၼႃႇၵဝ်ၽြႃးလႄႈ ဢိင်ႇႁိႁိ ဢၼ်ယင်းၵိုတ်းဝႆႉ တြႃးၶဝ်ၵူၼ်း တြႃးၶဝ် ၽႃႇသႃႇတၢင်ႇၸိူဝ်ႉတၢင်ႇပိူင်ၼၼ်ႉ တမၼေႇပိ ဢၼ်ပဵၼ်မၵ်ႉၵထၢၼ်ႇ ၽြႃးထၢၼ်ႇ သမ်ႉမီးၵႂႃႇပုၵ်ႉၵူဝ်ႇ 12 ၵေႃႉလႄႈ ပႃးတင်း ဢရထဝိပတၵတပုၵ်ႉၵူဝ်ႇၼႆႉ သီႇၵေႃႉၵွၼ်ႇၼႆ။ ဢရထဝိပတၵတပုၵ်ႉၵူဝ်ႇၼႃႇ ဢထုၵ်ႇမႃးယၢင်ႈယဝ်ႉ ယၢင်ႈယဝ်ႉ မိူဝ်ႈၵႆႈမႃးလႆႈ သီႇၵေႃႉၵွၼ်ႇၼၼ်ႉ။ ၼၼ်ႉ ၸိူင်ႉၼၼ်ၸိုင် တူင်ႇၺႃးမသီႇလူင်လူင် တူင်ႇသိၵ်ႇၵုင်ႇဢီႈ တိုၼ်းမီးလုမ်းလုမ်းယဝ်ႉဢႃႈ။ မီးၼႂ်းသႃႇသၼႃႇၼႆႉၵွႆး။ လွင်ႈၵျၢင်ႉတၢင်းၵမ်ၼေႃႈ ၵမ်မူႇတူဝ်လဵဝ် ဢၼ်မၢတ်ႈတူင်ႉၼႆႉ မီးၼႂ်းသႃႇသၼႃႇၼႆႉၵွႆး။ ပေႃးသႃႇသၼႃႇၼႆႉ ၵွႆယဝ်ႉ ပေႃးၼႆၸိုင်ၵွႆယဝ်ႉယဝ်ႉ ၵွႆယဝ်ႉ တွမ်ႉသင် တွမ်ႉသင် ၵႃႈတီႈၼႆႈ မၼ်းတေမႃးၵႄႇၶႄႉၶႂၢၵ်ႈၼႄ တင်းဢိတ်းၼိုင်ႈၼေႃႈ။ တင်းမိူဝ်ႈႁဝ်းၸႃႉဢႃးထုၵ်ႈ မိူဝ်ႈၵူႈပွၵ်ႈႁဝ်းၵူၼ်းထဝ်ႈၸိူဝ်းၼႆႉ ၸၢင်ႈဢႃးထုၵ်ႈ တင်းတေႃႈလဵဝ်ၼႆႉ ၵႂႃႇၵၼ်ၼႆႉ ၸႃႉဢႃးထုၵ်ႈတႄႉ။ သိုင်ႇတူဝ်မိူင်းလၢင်းၶိူဝ်းၵေႃႈ ႁဵတ်းႁိုဝ်ၵေႃႈ မၼ်းပိူင်ႈတင်းႁဝ်း၊ တင်းႁဝ်းၵေႃႈ ႁဵတ်းႁိုဝ်ၵေႃႈ မၼ်းပိူင်ႈၵၼ်ၼႆ။ မိူဝ်ႈၵူႈပွၵ်ႈၼႆႉ ဢႃးထုၵ်ႈတႄႉ လူင်းယူႇၼႂ်းၵျွင်း 2 ဝၼ်း 3 ဝၼ်းၼႆႉ သြႃႇပေႃးသုၵ်ႉသၵ်ႉလူင်းဝႆႉၵမ်းလဵဝ် သဵင်ႁႆႈမေႃးမႃး တိုတ်ႉတိုတ်ႉထတ်ႉထတ်ႉ ၶီႈမုၵ်ႉဝႆႉ လႅင်ဝႆႉ လိင်ႈလူင်းမႃးၼေႃႈ။ ၵူၼ်းလူင်ၵေႃႈႁႆႈလူင် ၵူၼ်းဢွၼ်ႇၵေႃႈႁႆႈဢွၼ်ႇၼႃႇ။ တၼ်းၼၼ်ႉၼႃႇ တႄႉမၼ်းတိုၵ်ႉၽႂ်ၼႃႇ ၵွႆးႁိုင်ၵွႆးၼႃႇ ၵွႆးႁိုင်ၵွႆးၼႃႇ ဝႃႈၼႆ။ တင်းပိၺ်ႇၺႃႇတေႃႇၽြႃးပဵၼ်ၸဝ်ႈၼၼ်ႉ မိူဝ်ႈၽွင်းမိူဝ်ႈပၢၼ်လၵ်းထၢတ်ႈတေႃႇၽြႃးပဵၼ်ၸဝ်ႈ ဝိၼႄးတေႃႇၼၼ်ႉ ဝိၼႄးပတိပတ်ႉ ၽႂ်တိုၼ်း ပႅၵ်ႇပိူင်ႈလႃးလႃး ၼႂ်းဝိၼႄးတေႃႇၼႆႉ တိုၼ်းၵမ်မၼ်ႈပၼ်ႇၵႅၼ်ႇ မႃးႁိုင် မႃးႁိုင် မႃးလၢင်ႇလၢႆး မႃးတိၵ်းတိၵ်း လၢင်ႇလၢႆး မႃးတိၵ်းတိၵ်းၼႆ သႃႇသၼႃႇပရႃႇၸိၵ သိၵ်ႉၶႃႇပုတ်ႈ 227 မၢင်ႇ ၵမ်ယဝ်ႉၵမ်းၼႆႉ မႃးပႅဝ်ဢၼ်လႂ်ၵူၺ်းၼႆႉ မႃးပႅဝ်ၼိသၵ်ႉၵီႇသၢမ် ပႅဝ်ၼိသၵ်ႉၵီႇ 30 ၽေ ပႃႇၸိၵ်ႈၼႆႉၵေႃႈ ၽႂ်ဢမ်ႇၵူဝ်ယဝ်ႉဝႃႈ ပႅဝ်ၼိသၵ်ႉၵီႇ 30 ၽေ သင်ႇၶႃႇတိၵ်ႈ 13 ပရႃႇၸိၵ သီႇပႃးသႂ်ႇသႂ်ႇႁိုင်မႃးယဝ်ႉ ပေႃးၼႆၸိုင် ၼိသၵ်ႉၵီႇ 30 ၵေႃႈ ဢမ်ႇၵူဝ်ယဝ်ႉဢႃႈ။ မႃးၵျၢင်ႉဢဝ်သိၵ်ႉၶႃႇ မႃးၵျၢင်ႉဢဝ် သင်ႇၶႃႇတိၵ်ႈ 13 ပရႃႇၸိၵ သီႇပႃးၵေႃႈယဝ်ႉ။ သႂ်ႇသႂ်ႇမႃး ပရႃႇၸိၵ သီႇပႃး သင်ႇၶတိၵ်ႈသိုၵ်း 13 ၼၼ်ႉၵေႃႈ ဢမ်ႇၵူဝ်ယဝ်ႉႁေ ၶႂ်ႈၵွတ်ႇၶေႃးၼွၼ်းၼူမ်မႃးယဝ်ႉ။ ပဵၼ်ၼၼ်မႃးတိၵ်းတိၵ်းယဝ်ႉၼႃႇ၊ ၶႂ်ႈၼူမ်ၵႅမ်ႈၼူမ်ၵၢင်ႉ ၶႂ်ႈၼူမ်လူင်မႃးယဝ်ႉ ႁၢင်ႈၶိူင်ႈႁၢင်ႈၶူဝ်းမႃးယဝ်ႉလႄႈ ရႁၢၼ်းၶဝ်ၵေႃႈ ရႁၢၼ်းမၢဝ်ႇၶဝ် ပတူႉမၢင်ၵမ်ႈၽွင်ႈၼႆႉ ၶဵဝ်ႈၶမ်းၶုၼ်မၢပ်ႈ ၶုၼ်မၢပ်ႈဝႆႉၼေႃႈ။ ႁၢင်ႈၶိူင်ႈမႃးယဝ်ႉၼႃႇ မၼ်းတၼႃႇၼေႃႈ ပဵၼ်ၼၼ်ႉယဝ်ႉ ထၢင်ႇတႄႉ ၸႃႇတ ရူႇပ ရၸတ ပရိၵႁၼ မႃႇရၵၼ ဝိရိပၼ ထႃႇရၼ မၼ်းတၼႃႇၼေႃႈ မၼ်းတၼႃႇ ႁၢင်ႈၶိူင်ႈ ႁၢင်ႈၶိူင်ႈမႃး ပဵၼ်ၼၼ်မႃးယဝ်ႉ ယိင်ႈၵမ်းၼႆႉ သၢႆသၢႆမႃး ဝႄႈတူဝ်ႈတႄႉဝႄႈဢဝ် ပရႃႇၸိၵၵေႃႈယဝ်ႉ သၢႆသၢႆမႃး ၵမ်ႈၽွင်ႈၼႆႉ ပရႃႇၸိၵၼႆႉၵေႃႈ ဢမ်ႇဝႄႈယဝ်ႉ။ ပေႃးဢမ်ႇဝႄႈပရႃႇၸိၵယဝ်ႉ ပေႃးလႆႈသမ်ႉယူႇတဵၵ်းယူႇၼႂ်းၵႄႈရႁၢၼ်းသင်ႇၶႃႇၶဝ် မႅၵ်ႉ မႅၵ်ႉ ဢၵျွင်းတူဝ်ၸဝ်ႈၵဝ်ႇ ဢမ်ႇၸႅတ်ႈတူၺ်း တြႃးၸဝ်ႈၵဝ်ႇၼၼ်ႉ လီဢမ်ႇလီယဝ်ႉ ၵဝ်ၼႆႉ ဢမ်ႇတၢပ်ႈပဵၼ်ၵူၼ်းႁိူၼ်းၵူၺ်းယဝ်ႉၼႆ ထၵ်းၵေႃႈဢမ်ႇၶၢမ်ႇထၵ်း။ လိူင်ႇၵျႃႉၵျႃႉ ႁဝ်းဝႃႈ မိူင်းႁဝ်းၼႆႉ ဢမ်ႇမီးသေတႃႉၼႆၵေႃႈ မိူင်းပုၼ်ႉမိူင်းပၢၼ်ႉ သေတီႈသေတႃႈၼၼ်ႉ တေမီးယူႇ ၼၼ်ဝႃႈၼၼ်ၼႃႇ။ တေပဵၼ်ယူႇၸိူင်ႉၼင်ႇၼၼ်ယဝ်ႉၼႆ ၵွပ်ႈပိူဝ်ႈမေႃၸႅတ်ႈတူၺ်းတူဝ်ၸဝ်ႈၵဝ်ႇ ၵႆႇတႃမွတ်ႇတူၵ်းလွင်ႈ ၶဝ်ႈသၢၼ်ႁွပ်ႇဢွၵ်ႇၵေႃႈ ၶိုၼ်းဝႅၼ်ၶဝ်ႈ တိၵ်းတိၵ်းၼႆႉ မၼ်းၵိၼ်ၵျေႃႇၼႃႇၼေႃႈ။ ၵွပ်ႈပိူဝ်ႈႁဵတ်းယၢမ်းတုင်ႇလၽၢႆႇ ဢမ်ႇၶႂ်ႈထၢၵ်ႈၶိုၼ်းၼႃႇ ဢမ်ႇလႆႈ ဢမ်ႇၶႂ်ႈထၢၵ်ႈၶိုၼ်းလႃးလႃး ၸင်ႇဝႃႈၼႆၼႃႇ ပဵၼ်ၸိူင်ႉၼၼ်ၼႃႇ။ ပဵၼ်မႃးၸိူင်ႉၼၼ်ၼႆ ၽၢႆႇဝိၼယပတိပတ်ႉၼၼ်ႉ ၽၢႆႇၸႃႉ ဝိပသၼႃႇပတိပတ်ႉၵေႃႈ ၸိူင်ႉၼႆဢႃႈ။ မိူဝ်ႈၸႃႉၵျၢင်ႉ မိူဝ်ႈၵူႈပွၵ်ႈၶဝ် ဢႃးထုၵ်ႇတႄႉၼႆ ထၢမ်တူၺ်း သြႃႇလူင်ၶဝ် သြႃႇလူင်ၸႃႉ သြႃႇၸဝ်ႈဝၼ်းၼႃႉၶဝ် ၸဝ်ႈသြႃႇဢဝႃႇတိၵ်ႉၸႃႉၶဝ် ၸဝ်ႈၸိူဝ်းၼႆႉ ၵိုတ်းသွင်ၸဝ်ႈၼႆႉၵေႃႈၼႆႉ ဢၼ်ႁိုင်မၼ်း ၸိူဝ်းၸုမ်းႁဝ်းၼႆႉ ႁဝ်းပဵၼ်တပႄးၶဝ်ၸဝ်ႈၶဝ် သြႃႇသုၼိၼ်ႇတႃႇၶဝ်ၼႆႉ သြႃႇမူးလိင်ႇၶဝ်ၼႆႉ တူၺ်း ႁႂ်ႈပိုတ်းပိုတ်းၽတ်းၽတ်း ပေႃးမီးဢဝ် တေႃႈလဵဝ်ၼႆႉတႄႉ ၵႅၼ်ႇၵႅပ်ႉ ယေႃးၵီႇၼႆႉ ၵျၢင်ႉမႅၼ်ႈ 10 ဝၼ်း 20 ဝၼ်း 24 20 ဝၼ်း ပေႃးလိူဝ်ၼႆ တိုၵ်ႉလိူမ်ႈမိူဝ်ႈသိူၵ်ႇလိူၵ်ႈၵႄႈ။ ပေႃးထိုင်မႃး မၼ်းယွၼ်းဢွၵ်ႇၶဝ်ႈမႃးၼႆ မိူဝ်ႈမႃးၵေႃႈ လိူမ်ႈမႃးသိူၵ်ႇလိူၵ်ႈ၊ ၽိူဝ်ႇဢွၵ်ႇမိူဝ်းသမ်ႉ လိူမ်ႈလူင်းမိူဝ်းသိူၵ်ႇလိူၵ်ႈ၊ ဢမ်ႇႁၼ်ထူးသၢၼ်းသင်မႃး။ လႆႈမိူဝ်းမီးယူႇသွင်ၺၢၼ်ႇၼႃႇ ၶွင်မၼ်းၵေႃႈလႆႈၼေႃႈ။ သွင်ၺၢၼ်ႇၸိူဝ်းႁိုဝ်ၼႆ ၺၢၼ်ႇႁဝ်းပေႃးလႆႈၶဝ်ႈ ဝၼ်းၼႆႉ ဝၼ်းၼႆႉၵေႃႈလီၶဝ်ႈၼႆႉ ဢဝ်ၶူဝ်းလိူင်မႃးၵေႃႈၶႃႈ တႃႁူဝ်ဝႆႉယဝ်ႉ လွႆးၶူဝ်းဝႆႉယဝ်ႉၼႆၵေႃႈ မေႃၼႃႇ ၺၢၼ်ႇႁဝ်းပေႃးလႆႈၶဝ်ႈၼေႃႈ။ ယဝ်ႉၵေႃႈ မႆႈပေႃးၶဝ်ႈယဝ်ႉ ၵျၢမ်ႇၺၢၼ်ႇႁဝ်းပေႃးလႆႈဢွၵ်ႇၵမ်းၼႆႉ ၼင်ႇႁိုဝ်တေတဵမ် 9 ဝၼ်းၼႃႇ လႅမ်ႈၽႆးၶီႇတွၼ်ႈတၢင်ႇဝႆႉ 1 ဝၼ်း 2 ဝၼ်း 3 ဝၼ်း ၸိူဝ်းၼႆႉၵေႃႈမီး။ ႁႃႉ ၵေႃႈၽွင်းဢဝ်ထုၼ်ၼၼ်ႉ လၢႆႉသဝ်ဝႆႉၼႃႇ မုၼ်ၸၢင်းပၢင်ႇဝၢင်းႁဝ်း မိူဝ်ႈဝၢင်း ဢဝ်ထုၼ်ၼၼ်ႉ လၢႆႉသဝ်ဝႆႉ ၽိူၼ်ဢွၵ်ႇၵႂႃႇ လမ်တူၺ်းႁွႆးထုၼ် မီးၵဝ်ႈၵမ်းမႃးၼႆႉ ၸိူင်ႉၼၼ်ၵေႃႈမီးၼႆ။ လႆႈၵေႃႈဝႃႈ သွင်ၺၢၼ်ႇ ၺၢၼ်ႇၶဝ်ႈၺၢၼ်ႇဢွၵ်ႇ ၸိူင်ႉၼၼ် ႁဝ်းမၼ်းၵေႃႈ လႆႈမၵ်ႉလႆႈၽူဝ်ႇ ၸၢင်ႈႁႂ်ႈႁိုဝ် လႆႈႁဵတ်းၸၢတ်ႈႁဵတ်းပၢၼ် ၼႃႈတီႈယုမ်ႇယမ်ၸႂ်တႅၼ်းၵေႃႈ လႆႈပႆႇမီးသေ ဢိတ်းဢွတ်းၼေႃႈ။ ပိူင်ၼႆ ၸင်ႇဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈတႄႉ ၵျၢင်ႉမၼ်းပဵၼ်လႆႈၵႂႃႇ မဵဝ်းၼၼ်ႉၼႆႉ ပဵၼ်လႆႈၽႂ်းၽႂ်း တေႃႈလဵဝ် ဢမ်ႇပဵၼ်ႁႃႉၼႆ ၽြႃးပဵၼ်ၸဝ်ႈတိုၼ်းဝႃႈဝႆႉ ၼႂ်းသႃႇသၼႃႇၵဝ်ၽြႃးၼႆႉ ပဵၼ်လႆႈယူႇၼႆဝႃႈ ၽြႃးပဵၼ်ၸဝ်ႈဝႃႈ တူဝ်ၺႃး တူဝ်ၺႃးမၼ်းသီလုင်းလုင်း တုင်းသီၵုင်ႇဢီႈဝႃႈ ပေႃးလိူဝ်သေတြႃးၽြႃးပဵၼ်ၸဝ်ႈၼႆႉ တိုၼ်းဝႃႈပဵၼ်သုၺ်ႇၺႃႇဝႆႉယဝ်ႉ တိုၼ်းမီးလုမ်းလုမ်း တဵတ်ႇယဵၼ်ၵႂႃႇယဝ်ႉၼႆ။ ၼႆႉၵျၢင်ႉပၵ်းပိူင် ဢၼ်မုၼ်ၶမ်းၽြႃးပဵၼ်ၸဝ်ႈ ႁေႃးတေႃႇမူႇဝႆႉၼၼ်ႉ ပရိသတ်ႈတင်းလၢႆၶဝ်ဢိူဝ်ႈ တြႃးၼႃႇ ပရိသတ်ႈတင်းလၢႆ ၵူႈတိုၵ်းၵူႈတႃႇ ၵူႈတီႈၵူႈတၢင်း မီးၼႃႇပၵ်းပိူင် ႁဝ်းၵျၢင်ႉယူႇၼႆ ၵမ်ႈၽွင်ႈၵျၢင်ႉယူႇၼႆ ၵျၢင်ႉယူႇၼႆၵေႃႈ ဢမ်ႇပေႃးၼပ်ႉယမ်ၵႃႈႁိုဝ် ဢမ်ႇပေႃးယုမ်ႇယမ်ၵႃႈႁိုဝ်ၼိုင်ႈ ဢၵျွင်းမၼ်းၶၢတ်ႇၵႃႈလႂ်ၼိုင်ႈ လေႃးၵၶၢတ်ႇၵႃႈလႂ်ၼိုင်ႈ ရႁၼ်းတႃႇလႆႈၵႃႈလႂ်ၼိုင်ႈ ၼိပ်ႉပၢၼ်ႇလႆႈမႃးၵႃႈလႂ်ၼိုင်ႈ ဢၼ်ဝႃႈ ပေႃးထွမ်ႇတူၺ်းတႄႉ ၼႃႇ ဢၼ်ပိူၼ်ႈႁဵတ်းၽိုၼ်ႁဵတ်းဝႆႉၼႂ်းသင်ၼၼ်ႉ တွင်ၵိူဝ်ဢွႆႇဝူဝ်းလိူင်ႇၼၼ်ႉတႄႉ ႁဝ်းၵေႃႈယုမ်ႇၵႄႈၵႄႈၼႃႇၼႃႇ မိူဝ်ႈၵူႈပွၵ်ႈၼေႃႈ ႁဵတ်းၽုင်ႇသူၺ်ႇထီးသူၺ်ႇၼၼ်ႉ မိူင်းၽီႁူၵ်းၽုင်ႇယဝ်ႉ မိူင်းၽုင်ႇပထမသၢၼ်သၢမ်ၽုင်ႇ တုတိယသၢၼ်သၢမ်ၽုင်ႇ တတိယသၢၼ်သၢမ်ၽုင်ႇ ဝေႇယႃႇၽေႃႇသိင်ႇၺႃႇသတ်း တေႃႇထိုင်မႃးၵႃႈၼႆႉ ၵႃႈၼႆႉ မီးယုၵ်ႉလၢႆလၢႆ မီးၼမ် ၵၼ်ဢဝ်ယႃႇတပႃႇ သုတသႃႇ သုတသီႇ ဢၵႃႇၼိၵ်ႉထႃႇၼႆႉ သုၵ်ႉထႃႇဝႃႇသႁႃႈၶၼ် ပၢႆပျႃႇသၢတ်ႈ ပေႃးၸေႃႇၸႅတ်ႈလူင်းဝႆႉၼႃႇ။ ၵမ်းၼၼ်ႉ ဢႃႇၵႃႇသၼိၼ်ႇၸႃႇယၼ ဝိၺ်ႇၺႃႇၼိ တိင်ႇၺႃႇယတၼ ၼေဝတိင်ႇၺႃႇၼ တိင်ႇၺႃႇယတၼ ၶဝ်ၼႆႉပဵၼ်ဢရူႇပသီႇၶူင်းၼႆႉ ႁဵတ်းဝႆႉပုင်ႇၸၢမ်ႇ ၽၢႆႇပႃႈၼိူဝ်မီးၼိပ်ႉပၢၼ်ႇဝႃႈ။ ႁဝ်းၵေႃႈယူႇမႃးၵႄႈထၢင်ႇ မီးပႃႈၼိူဝ်သၢင်ပုၼ်ႉၼေႃႈ ၼိပ်ႉပၢၼ်ႇဝၢင်း ထိုင်မႃး တၵႃႇၶဝ် တူဝ်လဵဝ်ထၢင်ႇမႅၼ်ႈၼႆဢေႃႈ။ ပေႃးတၢႆၸၢတ်ႈၵူၼ်းၼႆႉ မိူဝ်းပဵၼ်ၽီ၊ ပေႃးပဵၼ်ၽီ မိူဝ်းပဵၼ်သၢင်၊ ပေႃးပဵၼ်သၢင် ဢဝ်ၸွင်ႇတေလႆႈၼိပ်ႉပၢၼ်ႇ ထၢင်ႇတၢင်းၼႆယူႇယဝ်ႉ။ ၼႆၵမ်ႈၼမ် ပေႃးတၢင်းထၢင်ႇပဵၼ်ၼၼ်ဢေႃႈ ပေႃးၼႆၸိုင် ဢထၢင်ႇၽိတ်း ဢထၢင်ႇပိူင်ႈ မႅၵ်ႈ ဢထၢင်ႇၽိတ်း ဢထၢင်ႇပိူင်ႈၼႆႉ တၢင်းဢဝ်ၽိတ်း တၢင်းဢဝ်ပိူင်ႈ ပဵၼ်တိတ်ႉထိယူႇယဝ်ႉဢႃႈ။ တိုၵ်ႉပဵၼ်တိတ်ႉထိယူႇယဝ်ႉ။ တိတ်ႉထိမၼ်းဝႃႈ မိတ်ႉသႃႇတိတ်ႉထိၼႆႉ မိတ်ႉသႃႇၼႆႉၽိတ်း တိတ်ႉထိ ႁၼ် တၢင်းႁၼ်ၽိတ်း မၼ်းၸႂ်ႈၸိူင်ႉၼၼ်ၵူၺ်း။ မၼ်းလႆႈမႃးၵႃႈၼိပ်ႉပၢၼ်ႇၼႆႉ မႃးမီးတီႈဝႃႈ မိူဝ်ႈၵႆႈၼၼ်ႉၼႃႇ တမ်ႇပတဝိရတိ တီႈယုၵ်ႉယၢင်ႈယိုၼ်းယိပ်းပွႆႇၽႃႈၼိုင်ႈၵမ်း ၼိုင်ႈၵမ်းၼၼ်ႉ ၶိူဝ်းလေႃးၵလူင်ၵေႃႈ ၶၢတ်ႇၵႃႈၼိုင်ႈၵမ်း ၼိုင်ႈၵမ်းဢၼ်ၼၼ်ႉ တီႈႁဝ်းပႂ်ႉထိင်းဢိၼ်ႇတြေႇလီလီ ပႂ်ႉထိင်းတူဝ်ထိင်းၸႂ်လီလီသေလႄႈ ယုၵ်ႉယၢင်ႈယိုၼ်းယိပ်းပွႆႇၽႃႈ ယၢင်ႈၵႂႃႇမၢတ်ႈၵႂႃႇတွင်းၵႂႃႇၼၼ်ႉ ၵွႆၵႃႈၼၼ်ႉၼႃႇ။ ၶိူဝ်းၵိလေႇတၢႆၵႂႃႇ ဢမ်ႇၸႂ်ႈဝႆႉ ၵိလေႇသႃႇတၢႆလူင်ၼၼ်ႉ။ ၵိလေႇသႃႇတၢႆလူင်လၢင် ၼႃႇမရူႇပၼႆႉ ပဵၼ်ၼိရေႃးထၵႂႃႇမၼ်းဢေႃႈ၊ ပဵၼ်ၼိရေႃးထၵႂႃႇမၼ်းဢေႃႈ။ တေဝႃႈၼႄထႅင်ႈ ပေႃးတေၼႄ တၵႃႇယိင်းၸၢႆးၶဝ် ႁဝ်းလူဝ်ႇဝႃႈၵႂၢမ်းတႆးၵွၼ်ႇၼၼ်ႉ မၼ်းပွင်ႇၸႂ်လီလီဢႃႈ။ ပႃႇလိတေႃႇၵူၺ်းၼႃႇ ႁႂ်ႈပေႃးယုမ်ႇယမ်ထႅင်ႈၼႆ တေဝႃႈထႅင်ႈဢိတ်း။ ၵႃႇယေၼ သံဝရေႃး တႃႇထု တႃႇထု ဝႃႇသႃႇယ သံဝရေႃး။ ၵႃႇယေၼ သံဝရေႃး တႃႇထု တႃႇထု ဝႃႇသႃႇယ သံဝရေႃး။ မၼသႃႇ သံဝရေႃး တႃႇထု တႃႇထု သပ်ႉပထ သံဝရေႃး။ သပ်ႉပထ သံဝရေႃး ရက္ခိ ရက္ခိတေႃးတိ ပဝုဇ္ဇတိ။ ၽြႃးၸဝ်ႈၼႄပၼ် ၼိၵၢင်ႇၵမ် ဢၼ်ဝႃႈမိူဝ်ႈၵႆႈ ပႃႇၼႃႇပလင် ယႃႇဝူၼ်ႉသင် ၼႂ်းၵၢင်တွင်းတႅင်ႇမၢတ်ႈ ၼွင်ႉၼႃႇ မုၼ်ၸဝ်ႈပိၼ်ႇဝႆႉတႆးၼၼ်ႉ ပႃႇၼႃႇပလင် ယႃႇဝူၼ်ႉသင် ၼႂ်းၵၢင်တွင်းတႅင်ႇမၢတ်ႈ ၼႆယဝ်ႉ။ တွင်းယဝ်ႉ ယုၵ်ႉယဝ်ႉ ယိုၼ်ႈယဝ်ႉ ၶီႈယဝ်ႉ ယိပ်းယဝ်ႉ ၼိၵၢင်ႇတၢင်းၵမ် ၸဝ်ႈသႃႇတူဝ်မင်းၵုၼ်း လမ်ဢွၵ်ႇမႃးတီႈပိုၼ်ႉမႁႃႇသမုတ်ႉတရႃႇပုၼ်ႉ ဢဝ်မႃးပၼ်ၼႆႉ မႃးထိုင်တီႈႁဝ်း ဢၼ်ဝႃႈ ဝႃႈၸိူင်ႉႁိုဝ် ပေႃးၼႆ ၵႃႇယေၼ ၵႃႇယတွႃႇရၸိၼ်ႇ သံဝရေႃး စောင့်ရှောက်ပိတ်ဆို့ခြင်းသည် သာဓုကောင်း၏။ ဝါသာယံ ဝစီတွႃႇရၸိၼ်ႇ သံဝရေႃး စောင့်ရှောက်ပိတ်ဆို့ခြင်းသည် သာဓုကောင်း၏။ မနသံ မနောတွႃႇရၸိၼ်ႇ သံဝရေႃး စောင့်ရှောက်ပိတ်ဆို့ခြင်းသည် သာဓုကောင်း၏။ သပ်ႉပထ လုံးစုံကုန်သော ကာမေသု ကမ္မပထသို့ မရောက်သေးသော ကံတို့၌ သံဝရေႃး စောင့်ရှောက်ပိတ်ဆို့ခြင်းသည် သာဓုကောင်း၏။ သပ်ႉပထ လုံးစုံကုန်သော သံဝရေႃး စောင့်ရှောက်အပ်သော ရက္ခိတေႃးတိ စောင့်ရှောက်အပ်သောသူဟူ၍ ပဝုဇ္ဇတိ သပ်ႉပထ လုံးစုံကုန်သော သွားရည်သို့ သွားရခြောက်ပါး တံခါးခြောက်ပေါက်တို့၌ သံဝရေႃး စောင့်ရှောက်အပ်သော ရက္ခိတေႃးတိ စောင့်ရှောက်အပ်သောသူဟူ၍ ပဝုဇ္ဇတိ စဉ်စဉ်မသွေ ဆိုအပ်ပေသတည်း။ သႃႇထုလႄႈ သႃႇထု ဝႃႈၶႂ်ႈသူးၽၢမ်ႇ သႃႇထုၼႆလႄႈ ၼႆႉၼႃႇ ၼႆႉၼႃႇ ၼႆႉ မီးဢၵျူဝ်းတီႈ တၵႃႇတၵႃႇမ ယိင်းၸၢႆးၶဝ်ၼႃႇ မီးဢၵျူဝ်းတီႈၼၼ်ႈ ၼႆႉ တူၺ်းဢဝ် သုၵန္ႇထမထႄႇၼၼ်ႉ ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းၵျၢမ်းၵၢၼ်ၼႆႉ ႁၼ်တႄႉတႄႉဝႃႈဝႃႈၼေႃႈ။ ဢေႃႈ ၸႂ်ႈတႄႉဝႆႉၼႆ ၵွပ်ႈပိူဝ်ႈသႃႇထုၼႃႇ သႃႇထုႁႅင်းႁႅင်း ဢၵျူဝ်းလႆႈၼမ်ၼမ်ဝႃႈ ၵႃႈၼၼ်ႉၼႃႇ သုၵန္ႇထမထႄႇၼၼ်ႉ။ ယဝ်ႉၵေႃႈၼႆ သမ်ႉၼႄတေႃႇတႆႇၶႆႈၵႂႃႇ လွင်ႈၽႃႇသႃႇၽၢႆႇတႆးၵွၼ်ႇၼႃႇ ဝႃႈႁေႃးတြႃးတႆးႁဝ်းၼႆႉ ႁေႃးတြႃးၼႆႉၵေႃႈ မၼ်းယၢပ်ႇဝႆႉ ပေႃးဝႃႈတႅၼ်းမႃးလီ ဢဝ်မိူဝ်ႈၵႆႈဢဝ်ၵွၼ်ႇၼေႃႈ။ ပေႃးၸူးဢၼ်ၼၼ်ႉၵေႃႈ မီးဢၵျူဝ်း ဢၼ်တႃႇတႆး မီးဢၵျူဝ်းၸိူင်ႉႁိုဝ်ၼႆ ၵၢၼ်ၵိၼ်သြႃႇတေႃႇ တေႃႈလဵဝ်ၼႆႉ မီးယူႇပဵၼ်သြႃႇဢွင်ႇၵဝ်ႇမၼ်းၸဝ်ႈၼႆႉ လႆႈၶိုၼ်ႈၵဵင်ႉၶႃႈတီႈမၼ်းၸဝ်ႈ သုတ်းၵႂႃႇတီႈမၼ်းၸဝ်ႈ တေႃႇသြႃႇတေႃႇၵၢၼ်ၵိၼ်ၼႆႉ မၼ်းၸဝ်ႈဝႃႈ ပေႃးယင်းပဵၼ်တႆးသူၸဝ်ႈသေ လႆႈႁေႃးၼႆ ဢၵျူဝ်းမီး ဢၵျူဝ်းမီး ဢၵျူဝ်းၼမ်ၼႆ ဢၵျူဝ်းမႃးမျႃးပုၼ်ႉ မီးဢေႇ ဢၵျူဝ်းမီးၼမ် ၼႆၵေႃႈ ယွၼ်ႉမိူဝ်ႈၵႆႈဝႃႈၼႆ ဢၵျူဝ်းမီးၼမ် ႁဝ်းပေႃးမီးဢၵျူဝ်းၼမ်ၼႆ ဢၼ်ဝႃႈမၼ်းၶၢတ်ႇပုတ်းသုတ်းၵႂႃႇလႆႈယူႇ ဢၼ်ဝႃႈ တေတေႃႇတႆႇၶႆႈၼႄၵႂႃႇ ၵွႆးထွမ်ႇ သတိထွမ်ႇတွင်းၵႂႃႇ လီလီငၢမ်းငၢမ်း တီႈၼဵၼ်မၼ်းမီးတီႈလဵဝ်ၵွႆး။ ၵႃႇယေၼ ၵႃႇယတွႃႇရ ၽိၼ်ႉဝႃႈ ၽိၼ်ႉၼႆႉ ၽိၼ်ႉဝိပတ်ႉတူဝ်ၼၼ်ႉ မၼ်းဢဝ်ဢႃႈ ၵႂၢမ်းတႆးဝႃႈ ဢဝ်တင်းတူဝ်ၸႂ် ဢဝ်ၵႃႇယတွႃႇရ တၢမ်ဝႃႈ ရေႃး ပႂ်ႉထိင်းလီလီ ပႂ်ႉထိင်းလီ ၵူၼ်းၵေႃႉဢၼ်ပႂ်ႉထိင်းၼၼ်ႉ ႁဵတ်း သႃႇထု လီယဝ်ႉဢႃႈ။ ၵူၼ်းၽူႈဢၼ်ဢဝ်တူဝ်ပႂ်ႉထိင်းတီႈတူဝ်ၼၼ်ႉ လီယဝ်ႉယဝ်ႉဢႃႈ။ ၵူၼ်းၵေႃႉဢၼ်ပႂ်ႉထိင်းတီႈသူပ်းၼၼ်ႉ လီယဝ်ႉယဝ်ႉဢႃႈ။ ၵူၼ်းၵေႃႉဢၼ်ပႂ်ႉထိင်းတီႈၸႂ်ၼၼ်ႉ လီယဝ်ႉယဝ်ႉဢႃႈ။ ပဵၼ်ဝႃႈ သပ်ႉပထ ၵမေတု မိူဝ်ႈၽွင်း ၵၼ်ပၼ်မိုၼ်ႇယိူင်ႈသႅၼ်ပိူင် ပေႃးပႂ်ႉထိင်းတီႈသူပ်းတူဝ်ႁူဝ်ၸႂ် ၶဝ်သၢမ်ဢၼ်ၼႆႉ ပေႃးၼႆၸိုင် ၵေႃႈပဵၼ်ၵမ်ႇမပထတြႃး မိူဝ်ႈၽွင်းယၢမ်းၽွင်းမၼ်းဢမ်ႇတၼ်းမျွၵ်ႈၼၼ်ႉဝႃႈ ၵမ်ႇမပထတြႃး ဢမ်ႇတၼ်းမျွၵ်ႈပဵၼ်ၼၼ်ႉ ပေႃးၼႆ သႃႇထု လီၼႃႇယဝ်ႉ။ သပ်ႉပထ ၼႂ်းတႃႁူၶူႈလင် သူပ်းတူဝ်ၸႂ်ၼႆႉ ဢႃႇယုႁူၵ်းပႃး ၽၢႆႇဢၽိထမ်ႇမႃႇတြႃးမႃး ပေႃးၽႂ်ပႂ်ႉထိင်းလႆႈ ပေႃးၼႆၸိုင် သင်ႇဝုတေႃး သွင်ႇသဝႃႇတေႃး တူႇႁူႇယေႇ ပဵၼ်ၵူၼ်းၵေႃႉပႂ်ႉထိင်းဝႃႈၼႆသေလႄႈ ပဵၼ်ၵူၼ်းပႂ်ႉထိင်းယဝ်ႉဝႃႈၼႆ ပဝုၵ်ႉသတိ ၽြႃးပဵၼ်ၸဝ်ႈႁေႃးၸိူင်ႉၼၼ်ယဝ်ႉဢႃႈ။ ၵူၼ်းပႂ်ႉထိင်းၼႆႉ တႃႁူၶူႈလင် သူပ်းတူဝ်ၸႂ်ၼႆႉ သၢမ်ပိူင်ၼႆႉၼႃႇ လီယဝ်ႉၼႆ ၵမ်ႇမပထ ဢမ်ႇတၼ်းမျွၵ်ႈဢၼ်ၼႆႉ ၵမ်းၼႆႉ ၼႄပၼ်တီႈ ၵမ်ႇမပထတြႃး ၵႃႈၼၼ်ႉၼေႃႈ ၼဵၼ်မၼ်း ယၢင်ႈယဝ်ႉ ယၢင်ႈယဝ်ႉၼႆ ၵႃႇယႃႇၼုပႃႇသၼႃႇသတိပထၢၼ်ႇ တီႈၵႃႇယႃႇၼုပႃႇသၼႃႇသတိပထၢၼ်ႇ ယုၵ်ႉယဝ်ႉ ယိုၼ်းယဝ်ႉ ထီးယဝ်ႉ ယိပ်းယဝ်ႉ ႁွတ်ႈယဝ်ႉ ထီးယဝ်ႉ ယိပ်းယဝ်ႉ လႆႈယဝ်ႉ ဢဝ်မႃးယဝ်ႉ ႁွတ်ႈယဝ်ႉ ဢႃႈယဝ်ႉ သႂ်ႇယဝ်ႉ ဢူမ်ယဝ်ႉ ၵဵဝ်ႉယဝ်ႉ ၵဵဝ်ႉယဝ်ႉ ဢွၼ်ႇယဝ်ႉ ဢိုၼ်ယဝ်ႉ တူၵ်းၵႂႃႇယဝ်ႉ ဝၢၼ်ယဝ်ႉ ဢၼ်ဝႃႈဝၢၼ်ဢွၵ်ႇမႃး ပဵၼ်ၽၢႆႇဢၽိထမ်ႇမႃႇမႃးယဝ်ႉ။ တင်းသုတ်ႉတၼ်ႇ ဢၽိထမ်ႇမႃႇ မႃးၵဝ်ၶူၼ်းၵၼ်ႁေ ၵျၢင်ႉၵမ် ဢၼု ယထႃႇၼုလေႃးမ ယထႃႇပရႃႇထ ယထႃႇထမ်ႇမ တြႃးသွင်ပိူင် ဢၼ်ဝႃႈပဵၼ်မႃးၵႃႈၼႆႉၼႆယဝ်ႉ။ ၼႆလႄႈ ၵူၼ်းပႂ်ႉထိင်းၵႃႈတီႈတူဝ်ၼၼ်ႉၼႃႇ ၵႃႇယႃႇၼုပႃႇသၼႃႇ သတိပထၢၼ်ႇ ဢၼ်ၵႃႈသူပ်းၼၼ်ႉၼႆၵေႃႈ ၶႂ်ႈလၢတ်ႈယဝ်ႉ လၢတ်ႈယဝ်ႉ ၼႆလႄႈ သင်ၼႆၼၼ်ႉ ပေႃးၼႆၸိုင် ဢၼ်တေလၢတ်ႈၼၼ်ႉၼႆၵေႃႈ ဢၼ်ႁဝ်းပႂ်ႉထိင်းႁေ လႆႈဝႃႈၵႂႃႇၼၼ်ႉၼႆ ပႂ်ႉထိင်းတီႈသူပ်းႁေၼၼ်ႉၼႆၵေႃႈ ၼၼ်ႉပဵၼ်ဝၸီႇတွႃႇရ ပႂ်ႉထိင်းတီႈသူပ်းယဝ်ႉ။ ၵမ်းၼႆႉ ဢၼ်ပႂ်ႉထိင်းတီႈၸႂ် တီႈၸႂ် ၸႂ်ၽုင်ႉဢဝ် ၽုင်ႉဢဝ် ၶေႃႈလဵဝ် ၶုၵ်းၸႂ်လႆႈယဝ်ႉ ၶုၵ်းၸႂ်လႆႈယဝ်ႉ ၶုၵ်းၸႂ်လႆႈ ၼႆယေႃးၵီႇႁဝ်းၶဝ်ဝႆႉ ၵမ်ႈၽွင်ႈၼေႃႈ ႁဵတ်းဝႃႈ ၸႂ်ၽုင်ႉႁႂ်ႈပွၵ်ႈၶႃႈဝႃႈၼႆ။